မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ယၢမ်း 9 မူင်းပၢႆ 10 မိၼိတ်ႉဢႃႉၼေႃႈ။ မႃးလိုၵ်ႉဢိတ်းၼိုင်ႈၶႃႈ။ ၼၢၼ်းတၼ်းၵေႃႈ ၼၢၼ်းလႆႈမႃး။ မိူဝ်ႈၼႆႉ ဝၼ်းထီႉ 26၊ 10 လိူၼ် 2018 ဝၼ်းသုၵ်းၶႃႈၼေႃႈ။ မႃးႁူပ်ႉ ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်း 9 မူင်း 10 မိၼိတ်ႉ ဢဝ်တူဝ်ၼပ်ႉဢၼ်လီလီ မႃးယိုၼ်ႈပၼ်ထႅင်ႈ။ မိူဝ်ႈၼႆႉ ဢဝ်တူဝ်ၼပ်ႉ ႁႂ်ႈမီးႁႅင်းၼႆၼေႃႈ၊ ဢဝ်တူဝ်ၼပ်ႉ ႁႂ်ႈမီးႁႅင်း မႃးယိုၼ်ႈပၼ်။ တူဝ်ၼပ်ႉမီးႁႅင်း ၼႃႇ။ ၵမ်းၵွၼ်ႇ ၸူမ်းပႆႇထိုင်တူဝ်ၼပ်ႉမီးႁႅင်းၵေႃႈ တေလၢတ်ႈၼႄဝႃႈ တၢင်းၵိၼ်မီးႁႅင်းၼေႃႈ၊ တၢင်းၵိၼ်ဢၼ်မီးႁႅင်းမၼ်း ပေႃးၵိၼ်ၵူႈဝၼ်းၵူႈဝၼ်းၼႃႇ 1 ဝၼ်းၼိုင်ႈဢိတ်း 1 ဝၼ်းၼိုင်ႈဢိတ်း ၵိၼ်ၵူႈဝၼ်းၵူႈဝၼ်း ႁႂ်ႈတဵမ် 3 လိူၼ် မီးႁႅင်းၶႃႈ။ ႁႅင်းမိူၼ်ၼင်ႇႁိုဝ်ၼႆ ပိူၼ်ႈဝႃႈ ပူႇထဝ်ႈၵၼ်ႉၸၢင်ႉ ၼႃႇ၊ ပူႇထဝ်ႈၵၼ်ႉၸၢင်ႉ။ ပေႃးၵိၼ်ႁႅင်းလႄႈ ႁႂ်ႈမီးႁႅင်း၊ ၵိၼ်ၶၢဝ်းတၢင်း 3 လိူၼ်ၼႃႇ။ ပေႃးၵိၼ်တဵမ် 3 လိူၼ်ၼေႃႈ ၼႆႉ မီးႁႅင်း။ ႁႅင်းမိူၼ်ၸိူင်ႉႁိုဝ်ဝႃႈ ႁႅင်းယႂ်ႇ ပိူၼ်ႈလၢတ်ႈတႅၵ်ႈပုင်ႇၵႂႃႇ မိူၼ်ၼင်ႇ ပူႇထဝ်ႈၵၼ်ႉၸၢင်ႉ၊ ပူႇထဝ်ႈၵၼ်ႉၸၢင်ႉ။ ႁႅင်းႁၢင်ႈပႄႉ ႁႅင်းယႂ်ႇဢႃႈ ထၢမ်တူၺ်းၵွၼ်ႇၼႃႇ။ ၵိၼ်တဵမ် 3 လိူၼ်ၵွၼ်ႇၼႃႇ။ တႅင်ၸမ်ႇပူႇၶႃႈ၊ တႅင်ၸမ်ႇပူႇ။ တႅင်ၸမ်ႇပူႇၼႆႉ ၵိၼ်ၵူႈဝၼ်း ၵူႈဝၼ်းၼႃႇ။ ၶၢဝ်းတၢင်း 3 လိူၼ်ၼႆႉ ၵိၼ်ၵူႈဝၼ်း။ ယႃႇပေႁႂ်ႈလၢတ်ႈၼႃႇ၊ ယႃႇႁႂ်ႈလွတ်ႈႁႂ်ႈဝၼ်း၊ ၵိၼ်ၵူႈဝၼ်း။ ယႃႇပေႁႂ်ႈၶၢတ်ႇ၊ ယႃႇပေႁႂ်ႈလွတ်ႈ၊ ႁႂ်ႈလႆႈၵိၼ်ၵူႈဝၼ်း ၵူႈဝၼ်းၼႃႇ။ 1 ဝၼ်းၼိုင်ႈဢိတ်း၊ 1 ဝၼ်းၼိုင်ႈဢိတ်း၊ 1 ဝၼ်းၼိုင်ႈသိၵ်ႈ၊ 1 ဝၼ်းၼိုင်ႈသိၵ်ႈၵေႃႈလႆႈ၊ 1 ဝၼ်းၼိုင်ႈၵွၵ်းၼႆၵေႃႈလႆႈၼႃႇ။ ပေႃးပၼ်ႇဢဝ်ၼမ်ႉၵိၼ်ၵေႃႈ ပေႃးပွၵ်ႇၵိၼ်ၵေႃႈ 1 ဝၼ်းၼိုင်ႈသိၵ်ႈ၊ ပွၵ်ႇၵိၼ်ၵူႈဝၼ်း ၵူႈဝၼ်း။ လိူတ်ႈဢၼ် ၵူၼ်းတီႈဝႃႈ ၵူၼ်းၸိူဝ်းဢၼ် သဵၼ်ႈလိူတ်ႈလဵၵ်ႉ သဵၼ်ႈလိူတ်ႈလဵၵ်ႉ ၵႆႉပေႃႇႁူဝ်မဝ်း ၵွင်ႇၵေႃႈၼၵ်း ၼႃႈၽၢၵ်ႇၼၵ်း ႁူဝ်ပၼ်ႇႁူဝ်မဝ်း ၼႃႇ။ ၵူၼ်းတီႈႁႅင်းလဵၵ်ႉ ၵူၼ်းတီႈၵႆႉပဵၼ်ၼဵတ်း ပေႃးၼင်ႈႁိုင်ၵေႃႈ ပဵၼ်ၶႃၼဵတ်း တိၼ်ၼဵတ်း။ ၵူၼ်းဢၼ်ၸိူဝ်းဢၼ်ပဵၼ် ယေႃးၵႃႇ ဢဵၼ်လိူတ်ႈၶွတ်ႇ ဢဵၼ်လိူတ်ႈၶွတ်ႇ ပဵၼ်မၢၵ်ႇပဵၼ်မိၵ်ႈ လိူတ်ႈၶဝ်ဢမ်ႇၵႂႃႇလီ ဢဵၼ်လိူတ်ႈၶွတ်ႇ သဵၼ်ႈလိူတ်ႈၶွတ်ႇ သဵၼ်ႈလိူတ်ႈတိပ်ႇ လိူတ်ႈၶဝ်ဢမ်ႇၵႂႃႇလီ။ ၵွပ်ႈပိူဝ်ႈလိူတ်ႈဢမ်ႇၵႂႃႇလီလႄႈ ပဵၼ်ႁူဝ်မဝ်း ပဵၼ်ႁူဝ်မဝ်း။ ယေႃးၵႃႇဢၼ်ဝႃႈမႃးၼႆႉ ဢီႈယႃမၼ်းၸမ်ႉ ပဵၼ်တႅင်ၸမ်ႇပူႇၶႃႈ၊ တႅင်ၸမ်ႇပူႇ။ ပေႃးသူၸဝ်ႈၵိၼ်တႅင်ၸမ်ႇပူႇ ၶၢဝ်းတၢင်း 3 လိူၼ် ၼႃႇ၊ ၶၢဝ်းတၢင်း 3 လိူၼ် သဵၼ်ႈလိူတ်ႈသူၸဝ်ႈၼၼ်ႉယႂ်ႇ၊ သဵၼ်ႈလိူတ်ႈၼၼ်ႉလႅၼ်ႈလီ။ ပေႃးသဵၼ်ႈလိူတ်ႈႁဝ်းလႆႈလႅၼ်ႈလီ တူဝ်ၶိင်းႁဝ်းၵေႃႈ ၵႅၼ်ႇၶႅင် မီးႁႅင်း ႁႅင်းယႂ်ႇၶႃႈ၊ ႁႅင်းယႂ်ႇ ၵႅၼ်ႇၶႅင် ႁႅင်းယႂ်ႇ။ ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇၼႃႇ။ ဢၼ်ၼႆႉပဵၼ်တၢင်းၵိၼ်ဢၼ်ငၢႆႈငၢႆႈၵူၺ်း။ မိူဝ်ႈၼႆႉၶဝ် ဢဝ်တၢင်းၵိၼ်ဢၼ်ပဵၼ်မီးႁႅင်းယႂ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ဢၼ်ထီႉၼိုင်ႈ ပေႃးၵိၼ်တႅင်ၸမ်ႇပူႇၼႆႉ ၵိၼ်ၵူႈဝၼ်းၵူႈဝၼ်းၼႃႇ၊ ၵိၼ်ႁႂ်ႈတဵမ် 3 လိူၼ်။ ပေႃးတဵမ် 3 လိူၼ်ၼႆႉ သူၸဝ်ႈႁႅင်းယႂ်ႇ ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇ သဵၼ်ႈလိူတ်ႈၵေႃႈယႂ်ႇ ဢဵၼ်လိူတ်ႈၵေႃႈယႂ်ႇ သဵၼ်ႈလိူတ်ႈၵေႃႈယႂ်ႇ။ ဢဵၼ်လိူတ်ႈတိပ်ႇ သဵၼ်ႈလိူတ်ႈတိပ်ႇ ဢၼ်ပဵၼ်ၼၼ်ႉၵေႃႈ ႁၢႆၶိုၼ်းၵမ်းလဵဝ်ဢႃႈ။ ၵႆႉပေႃႇႁူဝ်မဝ်း ႁူဝ်ပၼ်ႇႁူဝ်မဝ်း တႃမဝ်း ႁူဝ်မဝ်း ၼဵတ်းၼႃႇ တိၼ်ၼဵတ်း ၶႃၼဵတ်း ၸိူဝ်းၼႆႉ ပေႃးၼင်ႈႁိုင်ၵေႃႈ ပဵၼ်ၼဵတ်းၼႃႇ။ ဢၼ်ၼၼ်ႉၼႃႇ ပေႃးသူပဵၼ်ၵေႃႈႁၢႆၼႃႇ။ ပေႃးဝႃႈဢမ်ႇပဵၼ်သေၵိၼ်ၵေႃႈ တိုၼ်းပဵၼ်ဢႃႈ ယေႃးၵႃႇႁႅင်းလဵၵ်ႉ ယေႃးၵႃႇသဵၼ်ႈလိူတ်ႈတိပ်ႇ ယေႃးၵႃႇၼဵတ်းၼႃႇ ဢဵၼ်ၼဵတ်း ၶႃၼဵတ်း ယေႃးၵႃႇႁူဝ်မဝ်း ၸိူဝ်းၼႆႉ မၼ်းတိုၼ်းပဵၼ်ၶႃႈၼႃႇ။ ၵိၼ်ၵူႈဝၼ်းၵူႈဝၼ်းၶႃႈၼႃႇ၊ ၵိၼ်တႅင်ၸမ်ႇပူႇ ၵူႈဝၼ်းၵူႈဝၼ်း။ တပ်းၵေႃႈလီ ပွတ်ႇၵေႃႈလီ တပ်းလီ တႂ်လီ ပွတ်ႇလီ လိူတ်ႈလီ သဵၼ်ႈလိူတ်ႈၵေႃႈလီ။ ယႃႇပေသိုဝ်ႉၵိၼ်ယႃႈႁႅင်းၼႃႇ၊ သူယႃႇပေသိုဝ်ႉၵိၼ်ယႃႈႁႅင်း။ ယႃႈႁႅင်းၼႆႉ ပေႃးမၢင်မဵဝ်းၼႆႉ မၼ်းတေဝႃႈ ႁႅင်းဢိူဝ်ႈ ၵျႃႉဢိူဝ်ႈၼႆ၊ ၵူၺ်းၵႃႈ ပေႃးဝၢႆးမႃး သမ်ႉဢမ်ႇလီၼႃႇ။ မီးတင်းဢၵျူဝ်းလႄႈ မီးတင်းဢပျတ်ႈ၊ မီးၽွၼ်းလီၵေႃႈ မီးၽွၼ်းႁၢႆႉ။ ဢၼ်ၶႃႈမႃးလၢတ်ႈႁႂ်ႈၵိၼ်တႅင်ၸမ်ႇပူႇတႄႉ ပေႃးသူၸဝ်ႈၵိၼ်ၵူႈဝၼ်းၵူႈဝၼ်း တဵမ် 3 လိူၼ်ယဝ်ႉၼႆ သူၸဝ်ႈႁၼ်ဢၵျူဝ်းဢႃႈ။ တင်ႈတႄႇ 3 လိူၼ်ၵႂႃႇတၢင်းၼႃႈၵေႃႈ သူၸဝ်ႈသမ်ႉၵိၼ်ၵူႈဝၼ်းၵူႈဝၼ်း ပေႃးၼႆၼႃႇ။ ယႃႈႁႅင်းလူင်ၼၼ်ႉ သူၸဝ်ႈဢမ်ႇထၢမ်ႁႃမၼ်းဢႃႈၼႃႇ၊ ယႃႈႁႅင်းလူင်။ ၵွပ်ႈပိူဝ်ႈဝႃႈ သူၸဝ်ႈၼၼ်ႉ ပဵၼ်ၵူၼ်းႁႅင်းလူင်ဢႃႈ၊ သူဢမ်ႇလူဝ်ႇၵႂႃႇသိုဝ်ႉၵိၼ်ယႃႈႁႅင်းတၢင်ႇမဵဝ်းဢဝ်ဝႃႈၼႃႇ။ တူဝ်ၼပ်ႉ မိူဝ်ႈၼႆႉၵေႃႈ တူဝ်ၼပ်ႉဢၼ်ဢဝ်မႃးပၼ်ၼႆႉၵေႃႈ မိူဝ်ႈၼႆႉ ပၼ်လွင်ႈယူႇလီၶႃႈ။ တူဝ်ၼပ်ႉဢၼ်တႅမ်ႈဝႆႉတီႈၵေႃႉႁူဝ်လုင်းသြႃႇၼႆႉ ပဵၼ်တူဝ်ၼပ်ႉ 633 ၼႃႇ၊ 633။ 633 ၼႆႉ ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇ။ 633 ၼႃႇ၊ 633 ၵႅၼ်ႇၶႅင်ႁႅင်းယႂ်ႇ။ မီးငိုၼ်းၵေႃႈမီးငိုၼ်း၊ ၵႅၼ်ႇၶႅင်ႁႅင်းယႂ်ႇၵေႃႈ ၵႅၼ်ႇၶႅင်ႁႅင်းယႂ်ႇ။ 633။ 633 ယဝ်ႉၵေႃႈ 4664 ၼႃႇ၊ 4664။ ဢၼ်ၼႆႉၵေႃႈ ပဵၼ်တူဝ်ၼပ်ႉ ပၢႆးယူႇလီ တူဝ်ၶိင်း ၵႅၼ်ႇၶႅင်ႁႅင်းယႂ်ႇ မီးဢဵၼ်မီးႁႅင်း ယူႇလီ သိူဝ်းသႃႇ တူဝ်ၵျေႃႇၸႂ်ၵျေႃႇ ၼႃႇ။ 4664 ၼႆႉ ၵမ်းၼႆႉ 646 လႄႈ 464 ၵေႃႈမိူၼ်ၵၼ်ၶႃႈ။ ပဵၼ်တူဝ်ၼပ်ႉ ပၢႆးယူႇလီ၊ ယူႇလီ ၵိၼ်ဝၢၼ် ၵတ်းယဵၼ် သိူဝ်းသႃႇ တူဝ်ၵျေႃႇၸႂ်ၵျေႃႇ။ ဢဝ်ၶႃႈ ဢဝ်ၶႃႈ ႁၼ်ဢဝ်ၶႃႈ။ လဵဝ် ပေႃးလၢတ်ႈယဝ်ႉ တေတွပ်ႇပၼ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ထၢမ်မႃး ၶႂ်ႈႁူႉသီဢၼ်မႅၼ်ႈၸွမ်း ဝၼ်းၵိူတ်ႇၽႂ် ဝၼ်းၵိူတ်ႇမၼ်းၼႃႇ။ ၵေႃႈ သိုပ်ႇလွင်ႈလၢတ်ႈ သိုပ်ႇလၢတ်ႈလွင်ႈတူဝ်ၼပ်ႉၶႃႈ။ တူဝ်ၼပ်ႉ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ တူဝ်ၼပ်ႉ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ၼွၵ်ႈသေ ၵျေႃႇၸႂ်သိူဝ်းၸႂ်ယဝ်ႉၵေႃႈ မီးႁႅင်းၼႃႇ၊ မီးဢဵၼ်မီးႁႅင်း ၵႅၼ်ႇၶႅင်ႁႅင်းယႂ်ႇ တူဝ်ၵျေႃႇၸႂ်ၵျေႃႇ တူဝ်ၸႂ်ၶျၢမ်းသႃႇၼႃႇ။ 4664၊ 646 လႄႈ 464 ၵေႃႈ မိူၼ်ၵၼ်၊ လႆႈတင်း တူဝ်ၵျေႃႇၸႂ်ၵျေႃႇ တူဝ်ၶိင်းၵႅၼ်ႇၶႅင် မီးဢဵၼ်မီးႁႅင်း။ ၵမ်းၼႆႉသမ်ႉ တူဝ်ၶိင်းၵႅၼ်ႇၶႅင်မီးႁႅင်း ယဝ်ႉၵေႃႈ မီးငိုၼ်းၼႃႇ၊ ပဵၼ်ၵူၼ်းမီးငိုၼ်း မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ သိုပ်ႇၵႂႃႇထႅင်ႈ 969 ၼႃႇ၊ 969၊ 969 ၼႃႇ၊ 9 မီးၼႂ်းၵၢင် ဢမ်ႇၸႂ်ႈ 6 မီးၼႂ်းၵၢင်၊ 9 သွင်တူဝ်ယူႇႁိမ်းၼၼ်ႉ။ ပေႃးသူၸဝ်ႈသိုဝ်ႉသႂ်ႇၼႂ်းမၢႆၽူင်းၼႆႉ တူဝ်ၵျေႃႇၸႂ်ၵျေႃႇ ယဝ်ႉၵေႃႈ မီးငိုၼ်းၼႃႇ၊ ပဵၼ်ၵူၼ်းမီးငိုၼ်းၼႃႇ၊ ပဵၼ်ၵူၼ်းမီးငိုၼ်း တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ ပေႃးမီးတႆးၵေႃႉမႃးဢုပ်ႇၵေႃႈ ဢုပ်ႇဢုပ်ႇၶူဝ်ၶူဝ် ယုမ်ႉယုမ်ႉၶူဝ်ၶူဝ် ယုမ်ႉယုမ်ႉယၢႆႈယၢႆႈ သဵင်ၶူဝ်သဵင်ယုမ်ႉ သမ်ႉပေႃးဢူၼ်ဝႆႉ ပေႃးဝႃႈၸႂ်လီ ထၢတ်ႈၸႂ်လီၼႃႇ။ သိုပ်ႇၵႂႃႇထႅင်ႈ 959 ၼႃႇ၊ 5 မီးၼႂ်းၵၢင်မၼ်း 9 မီးသွင်တူဝ်။ ဢၼ်ၼႆႉပဵၼ်လွင်ႈ ပေႃးပဵၼ်ၼမ်ႉၵေႃႈ ၼမ်ႉလိုၵ်ႉၶႃႈ၊ ပေႃးပဵၼ်ၼမ်ႉၵေႃႈ ၼမ်ႉလိုၵ်ႉ။ ၼမ်ႉလိုၵ်ႉၼႆႉ မိူၼ်ႁိုဝ်၊ ပေႃးၼမ်ႉလိုၵ်ႉၼႆႉ မၼ်းတေၼိမ်ၸုၼ်းၸုၼ်းၶႃႈ၊ ၼိမ်ၸုၼ်းၸုၼ်း။ ၼမ်ႉလိုၵ်ႉဢမ်ႇမေႃး ၼမ်ႉမေႃးဢမ်ႇလိုၵ်ႉ ၵႂၢမ်းၸၢပ်ႈလႅပ်ႈပိူၼ်ႈဝႃႈၼၼ်ၼႃႇ။ 959 ၼႆႉ ပွင်ႇဝႃႈ ၼမ်ႉလိုၵ်ႉ။ ၵူၼ်းဢၼ်ၸႂ်ႉမၢႆၽူင်း 959 ၼၼ်ႉ ၶဝ်ၼႆႉ ၶဝ်ၵူၼ်းၸိူဝ်းၸႂ်ႉၸိူင်ႉၼႆၼႆႉ မိူၼ်ၼမ်ႉလိုၵ်ႉ မိူၼ်ၼမ်ႉလိုၵ်ႉ ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉၼပ်ႉမၢၵ်ႇ ၵႆႉၽႄမဵတ်ႉတႃႇ ၵႆႉယၢတ်ႇၼမ်ႉ။ ၶဝ်မီးတၢင်းၶတ်းၸႂ် လွင်ႈထၢပ်ႈသၢင်ႈပႃႇရမီႇ ၵူႈၶိင်ႇၵူႈဝၼ်း။ ပေႃးၶဝ်လႆႈယိၼ်းၶၢဝ်ႇဝႃႈ ၸဝ်ႈသြႃႇလူင် မုၼ်ၸဝ်ႈလူင် ၸဝ်ႈမျၢတ်ႈ ၸဝ်ႈသိၼ်မၼ်ႈ ၸဝ်ႈသိၼ်ဢွင်ႇ ၸဝ်ႈသိၼ်ႁိူင်း ပေႃးၶဝ်လႆႈယိၼ်းၶၢဝ်ႇ ၸဝ်ႈထွတ်ႈၸဝ်ႈမျၢတ်ႈ ၶဝ်ၵေႃႈ ဝႆႉၵၢၼ်ဝႆႉငၢၼ်းၵႂႃႇႁႃ။ ပေႃးၵႂႃႇႁႃၼႆၵေႃႈ လႆႈဢုပ်ႇ လႆႈလၢတ်ႈတေႃႇ လႆႈယူႇၸမ် လႆႈလႅၵ်ႈလၢႆႈတၢင်းႁူႉၵၼ် တၢင်းႁူႉ လႅၵ်ႈလၢႆႈၵၼ် ႁဵတ်းႁႂ်ႈၵူၼ်း မီးတူဝ်ၼပ်ႉ 959 ၼႆႉ ဢုပ်ႇၵၼ် လၢတ်ႈတေႃႇၵၼ် ငူပ်ႉငီႉၵၼ် တိုင်ပၢင်ၵၼ် ထုၵ်ႇၸႂ်ထုၵ်ႇၶေႃး ထုၵ်ႇၸႂ်ထုၵ်ႇၶေႃး ထုၵ်ႇဢူၵ်းထုၵ်ႇၸႂ် တင်းသွင်ၽၢႆႇ တင်းၽူႈယႂ်ႇၵူၼ်းလူင်လႄႈတင်းၶဝ် တင်းၸဝ်ႈမျၢတ်ႈလႄႈတင်းၶဝ် ဢုပ်ႇၶဝ်ႈၵၼ်လႆႈလီၼႆႉ ပေႃးဝႃႈ ထၢတ်ႈၸႂ်မိူၼ်ၵၼ် တၢင်းယိူင်းဢၢၼ်းမိူၼ်ၵၼ် လၢႆးႁဵတ်းလၢႆးသၢင်ႈမိူၼ်ၵၼ် ထၢတ်ႈဢၼ်လဵဝ်ၵၼ် ဢုပ်ႇၵၼ်ၵေႃႈလႆႈႁိုင်။ ဢၼ်ၼႆႉပဵၼ် 959။ ႁဝ်းၶႃႈမႃးထႅင်ႈၵူႈၼိုင်ႈ 159။ ဢၼ်ၼႆႉၵေႃႈ ယၢမ်ႈလၢတ်ႈလၢႆပွၵ်ႈ ၵူၺ်းၵႃႈ ပူၼ်ႉမႃးလၢတ်ႈလၢႆပွၵ်ႈၵေႃႈ တိုၵ်ႉၶႂ်ႈလၢတ်ႈထႅင်ႈ ၵွပ်ႈပိူဝ်ႈဝႃႈ တူဝ်ၼပ်ႉ 159 ၼႆႉ ပွင်ႇဝႃႈ မီးပႃႇရမီႇ မီးဢမ်ႇၼၢတ်ႈ ၼႃႇ၊ မီးပႃႇရမီႇ မီးဢမ်ႇၼၢတ်ႈ ၼႃႇ။ ၵူၼ်းဢၼ်မီးပႃႇရမီႇ မီးဢမ်ႇၼၢတ်ႈၼႆႉ ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈ လႆႈဢၵျူဝ်းမၼ်း ၼႃႇ ႁဵတ်းတၢင်းၵႃႉ တၢင်းၵႃႉၵေႃႈဢွင်ႇ ယဝ်ႉၵေႃႈလႆႈမၢၵ်ႈမီး လႆႈၶျၢမ်းသႃႇ ၼႂ်းၵၢၼ်မၢၵ်ႈမီး။ ႁဵတ်းၽူႈယႂ်ႇၵူၼ်းလူင် ႁဵတ်းၸဝ်ႈႁဵတ်းၶုၼ် ၼႆၵေႃႈလႆႈၶိုၼ်ႈပဵၼ်ၸဝ်ႈပဵၼ်ၶုၼ်။ ႁဵတ်းၵၢၼ်သင်ၵေႃႈ လႆႈၶိုၼ်ႈယႂ်ႇမႂ်ႇသုင် ၼႃႇ။ 159 ဢမ်ႇၼၼ်ၵေႃႈ 519 မၼ်းၵေႃႈမိူၼ်ၵၼ် ၼႃႇ။ လႆႈမီးပႃႇရမီႇ မီးဢမ်ႇၼၢတ်ႈ မီးလွင်ႈဢွင်ႇမႅင်ႇ ၼႂ်းၼႃႈတီႈၵၢၼ်ငၢၼ်း ၵူႈမဵဝ်းမဵဝ်းၼေႃႈ။ ၵေႃႈတူဝ်ၼပ်ႉဢၼ်မႃးပၼ်မိူဝ်ႈၼႆႉၵေႃႈ ပဵၼ်တူဝ်ၼပ်ႉ ႁဵတ်းႁႂ်ႈၵူၼ်းဢၼ်မီးၼၼ်ႉယူႇလီ ယဝ်ႉၵေႃႈတူဝ်ၵျေႃႇၸႂ်ၵျေႃႇ။ တၢင်းၵိၼ် ဢၼ်မႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉၵေႃႈ ပေႃးၽႂ်ၵိၼ်လႆႈ ၵိၼ်ၵူႈဝၼ်းၼႃႇ ၵိၼ်ၵူႈဝၼ်း။ တႅင်ႇၸမ်ႇပူႇသူၸဝ်ႈၼၼ်ႉ ၵိၼ်ၵူႈဝၼ်း။ ပေႃးသူၸဝ်ႈၵိၼ်ၵူႈဝၼ်း ၵူႈဝၼ်း ၶၢဝ်းတၢင်း 3 လိူၼ် ပေႃးတဵမ် 3 လိူၼ်ၼႃႇ သူၸဝ်ႈႁၼ်ဢၵျူဝ်းၵူႈၵေႃႉ ႁၼ်ဢၵျူဝ်းၵူႈၵေႃႉၶႃႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ဢၼ်ၼႆႉႁႂ်ႈၵိၼ်ၼႃႇ ၵိၼ်တႅင်ႇၸမ်ႇပူႇၼႃႇ ၵိၼ်တႅင်ႇၸမ်ႇပူႇ ၵိၼ်ၵူႈဝၼ်း ၵိၼ်ၵူႈဝၼ်း ၶၢဝ်းတၢင်းႁႂ်ႈတဵမ် 3 လိူၼ်။ သူၸဝ်ႈပဵၼ်ၵူၼ်းမီး တူဝ်ၶိင်းၵႅၼ်ႇၶႅင် သဵၼ်ႈလိူတ်ႈလီ ပၢႆးယူႇလီၶႅမ်ႉ။ ပေႃးပဵၼ်ယေႃးၵႃႇႁူဝ်မဝ်း ပဵၼ်ယေႃးၵႃႇၼင်ႈႁိုင်ၼဵတ်းၼႃႇ ပေႃးၼင်ႈႁိုင်ဢမ်ႇလႆႈ ပဵၼ်ၶႃၼဵတ်း ပဵၼ်တိၼ်ၼဵတ်း ၼဵတ်းၼဵတ်းၼႃၼႃ ပဵၼ်ႁူဝ်မဝ်း ပဵၼ်သဵၼ်ႈလိူတ်ႈတိပ်ႇ ၸိူင်ႉၼၼ် ပေႃးပဵၼ်ၸိူင်ႉၼၼ်ၵေႃႈႁၢႆၶႃႈ။ သူၸဝ်ႈၸၢမ်းၵိၼ်တူၺ်းလႄႈၼႃႇ ၸၢမ်းၵိၼ်တူၺ်းလႄႈ ၵိၼ်တႅင်ႇၸမ်ႇပူႇၼႃႇ ၵိၼ်ၵူႈဝၼ်းၵူႈဝၼ်း ၶၢဝ်းတၢင်း 3 လိူၼ် ၵိၼ်ဝၼ်းဢိတ်းၵေႃႈၼႃႇ ၵိၼ်ဝၼ်းဢိတ်း ပေႃးဝႃႈ ပွၵ်ႇပိူၵ်ႇႁႂ်ႈပၼ်ႇၵိၼ်ၼႆၵေႃႈ ၵိၼ်ဝၼ်းၼိုင်ႈၵွၵ်း ၼိုင်ႈၵွၵ်းၼႃႇ ၵွၵ်းၵႅဝ်ႈၼႃႇ။ ပေႃးဝႃႈႁဝ်းပွၵ်ႇပိူၵ်ႇႁႂ်ႈၶူပ်းၵိၼ်ၼႆၵေႃႈ ၵိၼ်ဝၼ်းသိၵ်းသိၵ်းဢႃႇ ဝၼ်းသိၵ်းယႂ်ႇဢိတ်း ဝၼ်းသိၵ်း ဝၼ်းသိၵ်းႁႂ်ႈၼၼ်ႉ။ ၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉ ဢဝ်တၢင်းယူႇလီမႃးပၼ် တၢင်းၵိၼ်ၵေႃႈ ပေႃးၵိၼ်ယဝ်ႉ ယူႇလီၵိၼ်ဝၢၼ် လႄႈၵေႃႈ တူဝ်ၼပ်ႉ တူဝ်ၼပ်ႉဢၼ်ၶႃႈတႅမ်ႈပၼ်သူၸဝ်ႈၼႆႉ ပဵၼ်တူဝ်ၼပ်ႉယူႇလီ။ ပၢႆးယူႇလီၵေႃႈၶႅမ်ႉ တူဝ်ၶိင်းၵႅၼ်ႇၶႅင် မီးႁႅင်းယႂ်ႇ။ ယိၼ်းၸူမ်းၶႃႈ။ ၵေႃႈ ၵမ်းၼႆႉ တေတူၺ်းပၼ်တူဝ်ၼပ်ႉၼႃႇ၊ ပေႃးဝႃႈ ပေႃးတေဢုပ်ႇလွင်ႈတၢင်ႇမဵဝ်းၵႂႃႇတီႈၵေႃႈ ၸိူဝ်းၶႂ်ႈတူၺ်းတူဝ်ၼပ်ႉ မၼ်းတေဢမ်ႇတၼ်းလႆႈတူၺ်းၼမ်။ တႅမ်ႈၶိုၼ်ႈမႃးၶႃႈ ၵမ်းၼႆႉ တႅမ်ႈမႃးဝႃႈ ၼမ်ႇပၢတ်ႈၽူင်း ၼမ်ႇပၢတ်ႈၽူင်းၶႃႈၼႆႉ ၸွင်ႇလီၼႃႇ၊ တႅမ်ႈတူဝ်လိၵ်ႈတႆးမႃးၼႃႇ။ မၢႆၽူင်းၶႃႈၼႆႉ ၸွင်ႇလီၼႃႇ၊ မၢႆၽူင်းၶႃႈၼႆႉ ၸွင်ႇမီးငိုၼ်း၊ မၢႆၽူင်းၶႃႈၼႆႉ ၸွင်ႇလွတ်ႈၽေး၊ မၢႆၽူင်းၶႃႈၼႆႉ ၸွင်ႇမီးမဵတ်ႉတႃႇ၊ မၢႆၽူင်းၶႃႈၼႆႉ ပဵၼ်ၸိူင်ႉႁိုဝ်ၶႃႈၼႃႇ၊ ထၢမ်တူၺ်းၼႃႇ။ တႅမ်ႈမႃးၶႃႈ။ ၸူဝ်ႈပေႃႈမႄႈပီႈၼွင်ႉၶဝ် ပႆႇတႅမ်ႈၼႆၵေႃႈ ႁဝ်းတေလၢတ်ႈၼႄလွင်ႈဝႃႈ ၸႂ်ႉတူဝ်လႂ်လီ ၸႂ်ႉတူဝ်လႂ်မီးငိုၼ်း ၼႃႇ၊ ၸႂ်ႉတူဝ်လႂ်မီးငိုၼ်း။ ပေႃးမီးငိုၼ်းၼႆ ႁဵတ်းသင်ၵေႃႈငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇမီးငိုၼ်းၵႂႃႇ။ ထီႉၼိုင်ႈၼႆႉ လူဝ်ႇမီးငိုၼ်းၼမ်ၼမ်။ ပေႃးၶႂ်ႈမီးငိုၼ်းၼႃႇ ပေႃးၶႂ်ႈမီးငိုၼ်း ၼႂ်းမၢႆၾူၼ်းသူၸဝ်ႈၼႆႉ လူဝ်ႇလႆႈမီး 2882 ဢမ်ႇၼၼ်ၵေႃႈ 7887 ဢမ်ႇၼၼ်ၵေႃႈ 5665 4664 9669 3663 9229 ၼႃႇ 9669 4664 5665 ၼႃႇ။ ၵမ်းၼႆႉ မီးၵူၼ်းမႃးထၢမ်ဢႃႈ 099 152 9866 ၼႃႇ။ ဢၼ်ၼႆႉ လီၶႃႈ လီတႄႉတႄႉ လီတႄႉတႄႉ ၶႅမ်ႉတႄႉတႄႉ။ 99 ပဵၼ်ၵူၼ်းႁူႉလူင်ႈၼႃႈၵူႈမဵဝ်း၊ 91 ၵူၼ်းႁူႉၸၵ်းငၢႆႈ၊ 915 ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႃႇ။ ၶႅမ်ႉၵႂႃႇ ၶိုၼ်ႈၵႂႃႇ ဢၢၼ်ႇတၼ်း။ ပေႃးၵူၼ်းဝၼ်းၽတ်း တႃးသီႁိူၼ်း တေဢဝ်လႆႈဢဝ်သီႁၢင်ႈတႃးၼေႃႈ သိုပ်ႇၽူင်းမႃးၸူးလုင်းသြႃႇၼႃႇ သိုပ်ႇၽူင်းမႃးၸူးလုင်းသြႃႇ ၵွပ်ႈပိူဝ်ႈဝႃႈ တေလႆႈတူၺ်း ပီၵိူတ်ႇ ၼႂ်းပီၵိူတ်ႇႁဝ်းၼၼ်ႉ ႁဵင် 300 ၵႃႈႁိုဝ် ႁဵတ်းၼႆ ဢဝ်ၸဵတ်းၵိၼ် ပေႃးဢဝ်ၸဵတ်းၵိၼ်ယဝ်ႉ ၵိုတ်းၵႃႈႁိုဝ် ဢဝ်မႃးတင်ႈပဵၼ်မႁႃႇပုၵ်ႈတႅင်ႇ ပေႃးမႃးတင်ႈပဵၼ်မႁႃႇပုၵ်ႈတႅင်ႇယဝ်ႉ တူဝ်လႂ်ယူႇဢထုၼ်း တူဝ်လႂ်ယူႇဢသိူၵ်ႈ တူဝ်လႂ်ယူႇ ရႃႇၸႃႇ တီႈၶုၼ်ၼႃႇ ရႃႇၸႃႇ တူဝ်လႂ်ယူႇဢထိပတိ ၼႃႇ တူဝ်ၼပ်ႉဢၼ်မီးတီႈ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ ၼႂ်းသီႇတူဝ်ၼၼ်ႉ ၶိုၼ်းမႃးတူၺ်းဝႃႈ တူဝ်လႂ်မႅၼ်ႈၵၼ်တင်း ဝၼ်းၽတ်း ပေႃးဝႃႈဢထုၼ်း မႅၼ်ႈတင်းဝၼ်းၽတ်းၼႆၵေႃႈ ဢဝ်တူဝ်ယူႇတီႈဢထုၼ်းၼၼ်ႉ၊ ပေႃးဝႃႈဝၼ်းဢထိပတိ မႅၼ်ႈတင်းဝၼ်းၽတ်းၼႆၵေႃႈ ဢဝ်တူဝ်ဢၼ်ယူႇဢထိပတိၼၼ်ႉ၊ ပေႃးဝႃႈရႃႇၸႃႇ မႅၼ်ႈတင်းဝၼ်းၽတ်းၼႆၵေႃႈ ဢဝ်တူဝ်ရႃႇၸႃႇ၊ ပေႃးဝႃႈဢသိူၵ်ႈ မႅၼ်ႈတင်းဝၼ်းၽတ်းၼႆၵေႃႈ ဢဝ်တူဝ်ဢသိူၵ်ႈ ဢဝ်ၸွမ်းၸိူင်ႉၼၼ်ၼႃႇ။ ပေႃးမေႃၵၼၼ်းၵေႃႈ ၵိၼ်ဢဝ်ႁင်းၵူၺ်းၼႃႇ ပိူၼ်ႈႁွင်ႉဝႃႈၵိၼ်။ ပေႃးဢမ်ႇမေႃၵိၼ်ၵေႃႈ သိုပ်ႇၽူင်းမႃးၸူးလုင်းသြႃႇၼႃႇ၊ လုင်းသြႃႇတေတူၺ်းပၼ် ဝႃႈတေဢဝ်ဢၼ်လႂ်တႃး ႁႂ်ႈမႅၼ်ႈၸွမ်း ႁိူၼ်းႁဝ်းယူႇၼႆႉ ႁႂ်ႈမႅၼ်ႈၸွမ်းၼမ်ႇႁဝ်းၼႃႇ။ သီ ႁႂ်ႈမႅၼ်ႈဢထိပတိၼႃႇ မီးၵူၼ်းၼပ်ႉယမ်ၼပ်ႉထိုဝ် ၸိုဝ်ႈသဵင်လီ ၸိုဝ်ႈသဵင်လင်။ သီ ႁႂ်ႈယူႇဢထုၼ်း ႁဵတ်းသင်ၵေႃႈဢွင်ႇၵူႈမဵဝ်း။ သီ ယူႇတီႈဢသိူၵ်ႈ ႁဵတ်းသင်ၵေႃႈပဵၼ်သထေး။ သီ ယူႇတီႈရႃႇၸႃႇၼႃႇ မီးတပႄးၼမ် မီးၵူၼ်းႁၵ်ႉၼမ် ပဵၼ်ၸဝ်ႈပဵၼ်ၶုၼ်ပိူၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းဢဝ်ပီၵိူတ်ႇႁဝ်းၼၼ်ႉတင်ႈ ယဝ်ႉၵေႃႈဢဝ်ၸဵတ်းၵိၼ် 7 1 7၊ 7 2 14၊ 7 3 21၊ 7 4 28 ၼပ်ႉၵႂႃႇၸိူင်ႉၼၼ်။ ႁဝ်းၵိၼ်ၵိၼ်ၵႂႃႇႁႂ်ႈမူတ်း၊ ဢၼ်မူတ်းယဝ်ႉၼႆႉ မၼ်းထိုင်ၸဵတ်းဢႃႉ၊ မၼ်းတူဝ်လဵၵ်ႉလိူဝ်ၸဵတ်းဢႃႉၼႆႉ ႁဝ်းဢဝ်မႃးတင်ႈပဵၼ်မႁႃႇပုၵ်ႈတႅင်ႇ။ ပေႃးတင်ႈပဵၼ်မႁႃႇပုၵ်ႈတႅင်ႇယဝ်ႉ တူဝ်ဢၼ်ယူႇတီႈဢထုၼ်း ဢသိူၵ်ႈ ရႃႇၸႃႇ ဢထိပတိၼၼ်ႉ ႁဝ်းဢဝ်မႃးပဵၼ်လီပုၼ်ႈတႃႇၵူၼ်းၵေႃႉၼၼ်ႉၼႃႇ။ တၢင်ႇၸိုဝ်ႈၵေႃႈဢဝ်ၸိူင်ႉၼၼ်ၼႃႇ၊ တႃးသီၵေႃႈဢဝ်ၸိူင်ႉၼၼ်ၼႃႇ ၼႃႇ။ ၸႂ်ႉႁႂ်ႈၵိူတ်ႇၽွၼ်းလီသုင်သုင်ၼႆႉ ဢဝ်ဢၼ်လုင်းသြႃႇဝႃႈၼႆႉ ၵူၼ်းႁဝ်းၵူႈၵေႃႉၼႃႇ ၵူၼ်းႁဝ်းၵူႈၵေႃႉ ပေႃးဝႃႈတၢင်ႇၸိုဝ်ႈပၼ်လုၵ်ႈဢွၼ်ႇ ၵူၼ်းလူင် ၵူၼ်းၵိူတ်ႇမႃးမႂ်ႇ ဢမ်ႇၼၼ်ၵေႃႈ ၵူၼ်းၵေႃႉယႂ်ႇၵူၼ်းလူင် ၶႂ်ႈလႅၵ်ႈၸိုဝ်ႈ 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 ပိူၼ်ႈၼႆ။ ၵူၼ်းဢၼ်ပဵၼ်ၽၢႆႇမေႃၼပ်ႉမေႃတွၵ်ႇ ပေႇတၢင်ႇႁူလႃး သြႃႇပေႇတၢင်ႇတင်းလၢႆ သူၸဝ်ႈဢဝ်မိူၼ်လၢႆးလုင်းသြႃႇလၢတ်ႈၼႆႉ ဢဝ်ပီၵိူတ်ႇၼႆႉမႃးတင်ႈ ဢဝ်ၸဵတ်းၵိၼ်ၼႃႇ ၵိၼ်ၵႂႃႇတိၵ်းတိၵ်း ပွင်းၵိုတ်းတူဝ် 6 တူဝ် 5 တူဝ် 4 တူဝ် 3 တူဝ် 2 တူဝ် 1 တူဝ် 0 ၼႆႉ သူၸဝ်ႈဢဝ်တင်ႈပဵၼ်မႁႃႇပုတ်ႈတႅင်ႇ။ ပေႃးတင်ႈပဵၼ်မႁႃႇပုတ်ႈတႅင်ႇယဝ်ႉ တူဝ်လႂ်ယူႇဢထုၼ်း တူဝ်လႂ်ယူႇဢသိူၵ်ႈ တူဝ်လႂ်ယူႇတီႈရႃႇၸႃႇ တူဝ်လႂ်ယူႇတီႈဢထိပတိ ဢဝ်ၼၼ်ႉၼႃႇ ၸႂ်ႉပဵၼ်ၽွၼ်းလီ။ ၵူၼ်းဢၼ်မႃးထၢမ်ႁဝ်းၼၼ်ႉ ၶႃႈႁဝ်းၼႆႉတေသွင်ႇသႅင်ဢီႈသင် မႅၼ်ႈၼမ်ၶႃႈ၊ ၶႃႈတေပႃးထူင်သီဢီႈသင် မႅၼ်ႈၼမ်ၶႃႈ၊ ၶႃႈတေတႃးသီႁိူၼ်း သီဢၼ်လႂ် မႅၼ်ႈၼမ်ၶႃႈၼႃႇ၊ ၶႃႈတေတၢင်ႇၸိုဝ်ႈ ၶႃႈတေတၢင်ႇၸိူင်ႉႁိုဝ်ၼႆ ပေႃးပိူၼ်ႈမႃးတွင်ႈမႃးထၢမ် သြႃႇပေႇတၢင်ႇႁူလႃးတင်းလၢႆ ၵေႃႈႁဵတ်းမိူၼ်ၶႃႈလၢတ်ႈၼႆႉ ဢဝ်ပီၵိူတ်ႇမႃးတင်ႈ ဢဝ်ၸဵတ်းၵိၼ်ၼႃႇ။ ပေႃးဢဝ်ၸဵတ်းၵိၼ်ယဝ်ႉၵေႃႈ တင်ႈပဵၼ်မႁႃႇပုတ်ႈတႅင်ႇ။ ပေႃးတင်ႈပဵၼ်မႁႃႇပုတ်ႈတႅင်ႇယဝ်ႉ ဢဝ်တူဝ်ဢၼ်ယူႇတီႈဢထုၼ်း ရႃႇၸႃႇ ဢသိူၵ်ႈ ဢထိပတိၼၼ်ႉ တင်ႈပဵၼ်ၸိုဝ်ႈၶဝ်ၼႃႇ၊ တၢင်ႇပၼ်ၸိုဝ်ႈၶဝ်။ ၶဝ်ၶႂ်ႈတၢင်ႇၸိုဝ်ႈ ႁႂ်ႈပဵၼ်ၶုၼ် ႁႂ်ႈမီးၸိုဝ်ႈသဵင်လင် ဢၼ်ၼၼ်ႉၵေႃႈ တၢင်ႇတူဝ်ဢထိပတိ။ ၶဝ်ၶႂ်ႈတၢင်ႇၸိုဝ်ႈ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႆၵေႃႈ ဢဝ်ဢထုၼ်းၼၼ်ႉတင်ႈပၼ်။ ၶဝ်ၶႂ်ႈတၢင်ႇၸိုဝ်ႈ ႁႂ်ႈပဵၼ်သထေးၼႆၵေႃႈ ဢဝ်ဢသိူၵ်ႈၼၼ်ႉတင်ႈပၼ် တၢင်ႇပၼ်ၶဝ်။ ၶဝ်ၶႂ်ႈတၢင်ႇၸိုဝ်ႈ ႁႂ်ႈပဵၼ်ၸဝ်ႈပဵၼ်ၶုၼ်ၼႆၵေႃႈ ဢဝ်ရႃႇၸႃႇၼၼ်ႉၼႃႇ တၢင်ႇပၼ်ၶဝ်။ ဢၼ်ၼႆႉပဵၼ်လၢႆးတၢင်ႇၸိုဝ်ႈ တၢင်ႇပၼ်ၸိုဝ်ႈ ၵူၼ်းလုၵ်ႈဢွၼ်ႇၵိူတ်ႇမႃးမႂ်ႇၵေႃႈလႆႈၼႃႇ၊ တၢင်ႇပၼ်ၸိုဝ်ႈၵူၼ်းလူင် ၶႂ်ႈမႃးလႅၵ်ႈၵေႃႈလႆႈၼႃႇ။ ၵူၺ်းၵႃႈ တၢင်ႇၸိုဝ်ႈၵူၼ်းၼႆႉ ပူႇသြႃႇၵူႈၵေႃႉ လူဝ်ႇလႆႈႁူႉဝႆႉၼႃႇ။ ပူႇသြႃႇၵေႃႈယဝ်ႉ ၼၢႆးသြႃႇၵေႃႈယဝ်ႉ သြႃႇယိင်း သြႃႇၸၢႆးတင်းလၢႆ ႁဝ်းဝႃႈ ပေႃးပိူၼ်ႈမႃးႁႂ်ႈတၢင်ႇၸိုဝ်ႈၼႆႉ ႁႂ်ႈတၢင်ႇၶိုၼ်ႈတၢင်းၼိူဝ်ၼႃႇ၊ ယႃႇပေတၢင်ႇလူင်းတၢင်းတႂ်ႈ။ ပေႃးတၢင်ႇလူင်းတၢင်းတႂ်ႈၼႆႉ တုၵ်ႉၶၼႃႇ ႁိူဝ်ႉၼႃႇ ယၢပ်ႇၼႃႇ၊ မၼ်းလူၺ်း မၼ်းမၢၵ်ႈမီး မၼ်းပဵၼ်သထေးၼႃႇ။ လူဝ်ႇလႆႈတၢင်ႇၶိုၼ်ႈတၢင်းၼိူဝ်ၶႃႈ၊ တၢင်ႇၶိုၼ်ႈတၢင်းၼိူဝ်၊ တၢင်ႇဢထုၼ်း တၢင်ႇဢသိူၵ်ႈ တၢင်ႇဢထိပတိ တၢင်ႇရႃႇၸႃႇ၊ ရႃႇၸႃႇၶိုၼ်ႈဢထိပတိ၊ ဢသိူၵ်ႈၶိုၼ်ႈဢထိပတိ၊ ဢထုၼ်းၶိုၼ်ႈဢထိပတိ။ ၸိူင်ႉၼၼ်ၼႆႉ ပဵၼ်ၵူၼ်းမီးၶႃႈ။ ၼႃႇ ပဵၼ်ၵူၼ်းမီး။ ၵမ်းၼႆႉ ပေႃးလုၵ်ႈဢွၼ်ႇၵိူတ်ႇမႃးမႂ်ႇၼႆႉ သၢႆလီၶဝ်ၼၼ်ႉၼႃႇ သၢႆႁႄႇၶဝ်ၼၼ်ႉၼႃႇ သၢႆႁႄႇ ဢၼ်ၼႆႉမီးၼႂ်းၵျၢမ်းပိုၼ်းလေႃးၵ။ ၶႃႈၵေႃႈလၢတ်ႈမႃးသၢမ်ပွၵ်ႈဢႃႉ။ ပေႃးဝႃႈယၢမ်ႈယိၼ်းဢဝ်ၼႆၵေႃႈ ၵၼ်ႇတေႃးၶႃႈၼႃႇ။ ပေႃးဝႃႈယၢမ်ႈယိၼ်းဢဝ်ၵေႃႈ ၵူၺ်းၵႃႈၶႃႈလၢတ်ႈပွၵ်ႈထီႉသၢမ်ဢႃႉၼႃႇ။ ဢၼ်ၼႆႉပဵၼ်လၢတ်ႈပွၵ်ႈထီႉသီႇဢဝ်။ ပေႃးဝႃႈၵူၼ်းၵိူတ်ႇမႃးမႂ်ႇၼႆႉ သၢႆလီလုၵ်ႈဢွၼ်ႇၼၼ်ႉ ပိူၼ်ႈဢဝ်မႆႉၽိဝ်ၼႆႉ ဢဝ်မႆႉၽိဝ်ၵႅတ်ႇၼႃႇ၊ ပိူၼ်ႈဢဝ်မႆႉၽိဝ်ၵႅတ်ႇ၊ ပိူၼ်ႈဢဝ်ၵိမ်းႁႂ်ႈၵႅတ်ႇ၊ ပိူၼ်ႈဢဝ်မႆႉၽိဝ် မႆႉၽိဝ် ၽိဝ်တႄႉတႄႉၼႆႉ ပိူၼ်ႈတတ်းၶၢတ်ႇၶႃႈ။ ပေႃးတတ်းၶၢတ်ႇယဝ်ႉၼႆ ၵေႃႉဢၼ်ဢဝ်ၵႂႃႇၽင်ၼၼ်ႉ ႁႂ်ႈၵႂႃႇၽင်တီႈၵုင်းသုင်သုင်ၼႃႇ၊ ၵုင်းသုင်ၵႃႈႁိုဝ်လီၵႃႈၼၼ်ႉၼႃႇ၊ လွႆသုင်ၵႃႈႁိုဝ်လီၵႃႈၼၼ်ႉၼႃႇ၊ ၼိုင်ႈသုင်ၼိုင်ႈလီ ၼိုင်ႈသုင်ၼိုင်ႈလီ။ ပေႃးၵႂႃႇၽင်ၼႆ ၽင်တီႈသုင်သုင် ၼိုင်ႈသုင်ၼိုင်ႈလီ သုင်ၵႃႈႁိုဝ်လီၵႃႈၼၼ်ႉၼႃႇ၊ ၵႂႃႇၽင်ၼိူဝ်ၵွင်းသုင်သုင် ၼိူဝ်ၵုင်းသုင်သုင်။ ယဝ်ႉၵေႃႈ တၢင်းၼႃႈဢၼ်ႁဝ်းၽင်ၼၼ်ႉ ႁႂ်ႈပၢင်သုတ်းသၢႆႁူသၢႆတႃ၊ ယႃႇႁႂ်ႈမီးလွႆလပ်ႉၼႃႇ၊ ႁႂ်ႈမုင်ႈႁၼ်ၵႆၵႆ ၼၼ်ႉၼႃႇ။ ပေႃးႁဝ်းၵႂႃႇၽင်ၼႆ ၽင်တီႈဢၼ်မုင်ႈႁၼ်ၵႆၵႆ ယႃႇပေမီးႁၢင်ႈလပ်ႉ။ ၵေႃႉၼၼ်ႉၼႃႇ ပဵၼ်ၵူၼ်း ပွင်ယႂ်ႇမႃး ပဵၼ်ၵူၼ်းၵႂၢင်ႈၶႂၢင် ပဵၼ်ၽူႈၼမ်းၵျႃႉ ပဵၼ်ၽူႈဢွၼ်ႁူဝ်ၵျႃႉ ပဵၼ်ၽူႈဢၼ်ႁဵတ်းၵၢၼ် ပၢႆးမၢၵ်ႈမီးၵေႃႈၵျႃႉ ပၢႆးပိင်ႇၺႃႇၵေႃႈၵျႃႉ တၢင်းႁူႉၵေႃႈယႂ်ႇ ၸႂ်ၵေႃႈၵႂၢင်ႈ တၢင်းႁဵတ်းတၢင်းသၢင်ႈၵေႃႈ ၶႅမ်ႉၼႃႇ ၸႃႉၼႃႇၼေႃႈ။ ၶိုၼ်ႈၵႂႃႇၽင်ႇၼိူဝ်သုင်သုင်ၼႃႇ ၽင်ႇၼိူဝ်လွႆသုင်သုင် ၼိူဝ်ၵုင်းသုင်သုင် ၽင်ႇၶႅမ်ႉၶႅမ်ႉ ၽင်ႇလိုၵ်ႉလိုၵ်ႉၼႃႇ။ ၶုတ်းလူင်းႁႂ်ႈသွၵ်ႇ ၶုတ်းလူင်းႁႂ်ႈၶိုပ်ႈပၢႆၼႃႇ ၽင်ႇၶႅမ်ႉၶႅမ်ႉ။ ပေႃးၽင်ႇၶႅမ်ႉၶႅမ်ႉ မၢင်ၵေႃႉၵေႃႈ ပိူၼ်ႈဢဝ်ဝၢၼ်ႇလိၼ်ၼႆႉငူပ်ႉဝႆႉ ပိူၼ်ႈၵူဝ်မီးဢၢႆၼႃႇ ပိူၼ်ႈၵူဝ်မီးဢၢႆ ပိူၼ်ႈဢဝ်ဝၢၼ်ႇလိၼ် ဢဝ်ဝၢၼ်ႇလိၼ်သွင်ဝႂ်ငူပ်ႉၵၼ်ၸိူင်ႉၼႆ ဢဝ်ဝၢၼ်ႇလိၼ်သွင်ဢၼ်ငူပ်ႉၵၼ်။ ပေႃးဝၢၼ်ႇလိၼ်ငူပ်ႉၼႆ မၼ်းမီးဢၢႆဢႃႉၼႃႇ မၼ်းၵေႃႈယူႇဝႆႉၼၼ်ႉၼႃႇ။ ၽင်တီႈသုင်သုင်ၼႃႇ ၼိုင်ႈသုင်ၼိုင်ႈလီ။ ပေႃးၵိူတ်ႇမႃးမႂ်ႇ ပိူၼ်ႈၵေႃႈဝႃႈ ၽင်ႁဵင်ၵႃႈလႂ်ဢႃႈ လုင်းသြႃႇၼႃႇ။ ၼႂ်းၵျၢမ်းပိုၼ်းလေႃးၵၼႆႉ လၢတ်ႈဝႆႉၼမ်ၸႃႉ။ ယဝ်ႉၵေႃႈ တီႈၽင်ၵူၼ်းတၢႆၼႆႉၵေႃႈ ပိူၼ်ႈလၢတ်ႈၸိူင်ႉၼၼ်ၼႃႇ။ ၵူၼ်းတၢႆၼႆႉၵေႃႈ ပိူၼ်ႈၵေႃႈၽင်ၼိူဝ်ၵုင်းသုင်သုင်ၼႃႇ။ ယႃႇပေၽင်ၸွမ်းပၼ်းတၢပ်ႇ ယႃႇပေၽင်ၼႂ်းႁူၺ်ႈၼႃႇ။ ပေႃးၽင်ၼႂ်းႁူၺ်ႈၼႆႉ ၸိူဝ်ႉၶိူဝ်းမၼ်း လုၵ်ႈလၢၼ်မၼ်းၵေႃႈ ဢမ်ႇၶိုၼ်ႈယႂ်ႇ ၵွပ်ႈႁူၺ်ႈၼႃႇ ၵွပ်ႈႁူၺ်ႈ။ ပေႃးၽင်ၸွမ်းတၢပ်ႇၵေႃႈ ၵွပ်ႈတၢပ်ႇ။ ပေႃးၽင်ၸွမ်းတၢပ်ႇၼႆႉ လုၵ်ႈလၢၼ်ပိူၼ်ႈႁႂ်ႈ ဢၼ်ၵိုတ်းၼႂ်းမိူင်းၵူၼ်းၼႆႉ လႆႈၵႂႃႇပဵၼ်တပႄးပိူၼ်ႈ လႆႈၵႂႃႇပဵၼ်ၶႃႈပိူၼ်ႈၼႃႇ ၵွပ်ႈပိူင်ၵွပ်ႈတၢပ်ႇၼႃႇ။ ပေႃးၵႂႃႇၽင်ၼႂ်းႁူၺ်ႈသမ်ႉ ၵွပ်ႈႁူၺ်ႈ ဢမ်ႇၶိုၼ်ႈယႂ်ႇလႆႈ လုၵ်ႈလၢၼ်ဢမ်ႇၶိုၼ်ႈယႂ်ႇလႆႈ။ ပိူၼ်ႈၵႂႃႇၽင်သုင်သုင်ဢႃႈ ၽင်ၼိူဝ်ၵွင်းၼိူဝ်ၵုင်း ၼိူဝ်ၵုင်းတႄႉတႄႉၼၼ်ႉၼႃႇ။ ၼႂ်းၵျၢမ်းပိုၼ်းလေႃးၵ ပိူၼ်ႈဝႃႈၸိူင်ႉၼၼ် ၽင်ၵူၼ်းၼႆႉၼႃႇ ၽင်သုင်သုင်။ ပေႃးၽင်သုင်သုင်ၼႆႉ လုၵ်ႈလၢၼ်မၼ်း ဢၼ်ၵိုတ်းတၢင်းၼႃႈတၢင်းလင်ၼႆႉ ပဵၼ်ၵူၼ်းမီးပိင်ႇၺႃႇသုင် ပဵၼ်ၵူၼ်းမီးတၢင်းႁဵတ်းတၢင်းသၢင်ႈသုင် တၢင်းလၢတ်ႈတၢင်းၸႃၵေႃႈသုင် ပၢႆးဝူၼ်ႉၵေႃႈသုင် ပိင်ႇၺႃႇၵေႃႈသုင် လွင်ႈႁဵတ်းလွင်ႈလၢတ်ႈ လွင်ႈဝူၼ်ႉ ၸိူဝ်းၼႆႉၵေႃႈသုင်ၼေႃႈ။ ပိူၼ်ႈလႆႈၵႂႃႇၽင်သုင်သုင်။ ၵူၺ်းၵႃႈ ပေႃးပဵၼ်ၼႂ်းမိူင်းလူင် မိူၼ်ၸိူင်ႉၼႂ်းမိူင်းၵဵင်းမႆႇၼႆႉ ပိူၼ်ႈၽဝ်ၼႃႇ ပိူၼ်ႈၽဝ်။ ပေႃးၽဝ်ယဝ်ႉၼႆႉ ပိူၼ်ႈၶိုၼ်းၵႂႃႇၵဵပ်းဢဝ်လုပ်ႇၼၼ်ႉၼႃႇ ပိူၼ်ႈၵဵပ်းဢဝ်လုပ်ႇႁေ ၵႂႃႇဝႆႉတီႈထွတ်ႈတီႈမျၢတ်ႈဢေႃႈၶႃႈၼႃႇ။ ပိူၼ်ႈဢဝ်ၵဵပ်းၵႂႃႇဝႆႉတီႈထွတ်ႈတီႈမျၢတ်ႈ ၵမ်ႈၽွင်ႈၵေႃႈ ၵႂႃႇဝႆႉ ႁဵတ်းၵွင်းမူးႁေဝႆႉ၊ ၵမ်ႈၽွင်ႈၵေႃႈ ဝႆႉၼႂ်းၵျွင်း၊ ၵမ်ႈၽွင်ႈၵေႃႈ ၵေႃႇၽြႃးႁေဝႆႉ၊ ၵမ်ႈၽွင်ႈၵေႃႈ ဢဝ်ၵႂႃႇလွင်ႈၼမ်ႉပၢင်ႇလၢႆႇၵေႃႈမီးၼႃႇ၊ ဢဝ်ၵႂႃႇလွင်ႈၼမ်ႉလူင်ၵေႃႈမီး၊ ၵမ်ႈၽွင်ႈၵေႃႈ ဢဝ်ၵႂႃႇသႂ်ႇဢွမ်ႁေ သႂ်ႇဢွမ်လီလီၼႃႇ၊ ဢွမ်လိၼ်ၵေႃႈလႆႈ ဢွမ်ၵႅဝ်ႈၵေႃႈလႆႈ၊ ၵႂႃႇၽင်ၼိူဝ်ၸိၵ်းလွႆၼႃႇ၊ ဢၼ်ၼၼ်ႉၵေႃႈမီးၼမ်ၼႃႇ။ ဢၼ်ႁဝ်းၶႃႈႁူႉၸၵ်းၼႆႉၵေႃႈ ၵႂႃႇၽင်ၼိူဝ်ၸိၵ်းလွႆၼႃႇ၊ ၶဝ်ၵႂႃႇၽင်ၼိူဝ်ၸိၵ်းလွႆသုင်သုင်။ ၸိူဝ်ႉၶိူဝ်းဢၼ်ၵိုတ်းတၢင်းလင်ၼႆႉ လုၵ်ႈလၢင်းၶဝ် လုၵ်ႈလၢၼ်ၶဝ်ၼႆႉ ၶိုၼ်ႈယႂ်ႇမႂ်ႇသုင် ပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ၵူႈပၢႆးပၢႆးၼႃႇ၊ ပၢႆးမၢၵ်ႈမီး ပၢႆးယူႇသဝ်း ပၢႆးဝူၼ်ႉ ပၢႆးလၢတ်ႈၸႃ ပၢႆးပိင်ႇၺႃႇပိူၼ်ႈ သုင်ၵူႈမဵဝ်းဢႃႈ။ ဢၼ်ၼႆႉ ႁဝ်းလူဝ်ႇႁူႉဝႆႉ ၵျၢမ်းပိုၼ်းလေႃးၵ လူဝ်ႇလႆႈၽင်သုင်သုင်၊ ၽင်ၵူၼ်းၵေႃႈ ၽင်သုင်သုင် ၽင်ၼိူဝ်ၸိၵ်းလွႆ၊ ယႃႇပေၽင်ၸွမ်းႁူၺ်ႈ ယႃႇပေၽင်ၸွမ်းတၢပ်ႇ။ ပေႃးၽင်ၸွမ်းႁူၺ်ႈၵေႃႈ လုၵ်ႈလၢၼ်ၵေႃႈ လႆႈၵွပ်ႈႁူၺ်ႈ ယူႇၼႂ်းႁူၺ်ႈတိၵ်းတိၵ်းဢႃႈ ဢမ်ႇၶိုၼ်ႈယႂ်ႇလႆႈ။ ပေႃးၽင်ၸွမ်းတၢပ်ႇၼႃႇ လုၵ်ႈလၢင်းလုၵ်ႈလၢၼ်ၼႃႇ ၵိုတ်းတၢင်းလင်သမ်ႉ လႆႈပဵၼ်ၶႃႈပိူၼ်ႈၼႃႇ၊ ၵွပ်ႈပိူင်ၵွပ်ႈတၢပ်ႇၼႃႇ ၵွပ်ႈပိူၼ်ႈၵိၼ်ၼႃႇ။ ပေႃးမိူၼ်ၵူၼ်းၶိုၼ်ႈတူၼ်ႈမႆႉၵေႃႈ ၵွပ်ႈဢဝ်ၸွမ်းတူၼ်ႈၼႆႉ မၼ်းဢမ်ႇၶိုၼ်ႈထိုင်ပၢႆလႆႈ။ ပိူၼ်ႈလႆႈဢဝ်ၶိုၼ်ႈၽင်ၼိူဝ်ၵုင်းၼႃႇ။ ပိူၼ်ႈႁွင်ႉဝႃႈ ၵႂၢမ်းတႆးၼႆႉ ပိူၼ်ႈဝႃႈ ၵုင်းပႃႇႁဵဝ်ႈၼႆႉ။ ၵူၼ်းၵူႈပွၵ်ႈၼႆႉ ပိူၼ်ႈတူၺ်းၼႃႇ ပႃႇႁဵဝ်ႈၼႆႉ ပိူၼ်ႈႁဵတ်းၼိူဝ်ၵုင်းသုင်သုင်ၼႃႇ။ ၵူၼ်းဢၼ်ႁူႉလွင်ႈဝၢၼ်ႈလွင်ႈမိူင်းၼႆႉ ပိူၼ်ႈတူၺ်းသုင်သုင် ပိူၼ်ႈဝႆႉသုင်သုင်ၼႃႇ ပႃႇႁဵဝ်ႈၼႆႉ။ ပိူၼ်ႈၽင်ၸွမ်းႁူၺ်ႈ ပိူၼ်ႈၽင်ၸွမ်းတၢပ်ႇၸၼ် ပိူၼ်ႈလႃႈလီႈၽင်ၵူၼ်းၼႆႉ ၵွပ်ႈပိူဝ်ႈၵႂႃႇၶိူၵ်ႈလုၵ်ႈၶိူၵ်ႈလၢၼ်မၼ်းၼႃႇ ပေႃးလႃႈလီႈၽင်။ ၵူၼ်းၵူႈၵေႃႉၼႆႉ မီးလုၵ်ႈမီးလၢၼ်ၵူႈၵေႃႉၼႃႇ မီးၸိူဝ်ႉၶိူဝ်းၵူႈၵေႃႉၼႃႇ ဢၼ်ၵိုတ်းပၼ်လွင်ႈပႃႈလင်ၼၼ်ႉၼႃႇ။ လူဝ်ႇလႆႈႁူႉ ၵျၢမ်းပိုၼ်းလေႃးၵၼႆႉ ၸဝ်ႈသြႃႇပိင်ႇၺႃႇသႃႇမိ မိူင်းသႅၼ်ဝီ တႅမ်ႈဝႆႉၼႃႇ။ ၸၢႆး ပိူၼ်ႈႁွင်ႉဝႃႈ ပၢၼ်းသႅင်း ယူႇဝၢၼ်ႈၸိင်း မိူင်းၼွင် ပဵၼ်ၵူၼ်းထတ်းမၼ်းၼႃႇ ပပ်ႉလိၵ်ႈၵျၢမ်းပိုၼ်းလေႃးၵၼႆႉ ၶဝ်ၸဝ်ႈႁဵတ်းဝႆႉ။ ၵူၺ်းၵႃႈ မၼ်းၼမ် ပပ်ႉလိၵ်ႈတႆးၼႆႉ ႁႃယၢပ်ႇ။ ၶႃႈႁဝ်းၵေႃႈ ၵဵပ်းဢဝ်ပဵၼ်ပွတ်းပဵၼ်တွၼ်ႈ ပဵၼ်တီႈပဵၼ်တွၼ်ႈၼႆႉ မႃးလၢတ်ႈၼႄသူၸဝ်ႈ ႁႂ်ႈပဵၼ်တၢင်းႁူႉဝႃႈ ပေႃးၽင်ၵူၼ်းၼႆႉ ယႃႇပေၽင်ၸွမ်းႁူၺ်ႈ ယႃႇပေၽင်ၸွမ်းတၢပ်ႇ ႁႂ်ႈၶိုၼ်ႈၽင်ၼိူဝ်ၵုင်းသုင်သုင်။ ပိူၼ်ႈဝႃႈ ႁႂ်ႈဝိၺ်ႇၺၢၼ်ႇၼႆႉ ႁႂ်ႈဝိၺၢၼ်ႇၼႆႉ လႆႈၼင်ႈဢွမ်ႇလႅတ်ႇ ႁႂ်ႈတူၺ်းဝၢၼ်ႈတူၺ်းမိူင်းဝႃႈၼႃႇ။ တွင်းဝႆႉၼႃႇ ႁႂ်ႈလႆႈၼင်ႈဢွမ်ႇလႅတ်ႇ ႁႂ်ႈတူၺ်းဝၢၼ်ႈတူၺ်းမိူင်း တူၺ်းၵႂႃႇႁႂ်ႈႁၼ်ၵႆၵႆ မုင်ႈၵႂႃႇၵႆၵႆ မုင်ႈၸႅင်ႈၵႆၵႆၼႃႇ ပိူၼ်ႈၽင်ၸိူင်ႉၼၼ်ၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၵုင်းပႃႇႁဵဝ်ႈၼႆႉ ထွမ်ႇမႃးသဵင်ၼေႃႈ ၵုင်းပႃႇႁဵဝ်ႈၼႆႉ ၵႂၢမ်းတႆးပိူၼ်ႈတိုၼ်းတႃႇဝႆႉၸိူင်ႉၼၼ်။ ပိူၼ်ႈဝႃႈ ႁူၺ်ႈပႃႇႁဵဝ်ႈၼႆႉ မီးတီႈ တပ်ႉပႃႇႁဵဝ်ႈၼႆႉၵေႃႈ မၼ်းမီးတီႈ ၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈလၢတ်ႈၵႂၢမ်းၼႆႉၵေႃႈ ပိူၼ်ႈလၢတ်ႈၸိုဝ်ႈ ၵႂၢမ်းမိူဝ်ႈၵွၼ်ႇၼႆႉ ၵူၼ်းမိူဝ်ႈၵွၼ်ႇၼႆႉ လၢတ်ႈၵႂၢမ်းၸိုဝ်ႈၸႂ်ႈ ပိူၼ်ႈလၢတ်ႈဝႃႈ ၵုင်းပႃႇႁဵဝ်ႈၼႆႉ ပိူၼ်ႈႁဵတ်းၼႂ်းၵုင်း ၵုင်းလႂ်သုင် ၵုင်းလႂ်ယၢဝ်း ၵုင်းလႂ်မုင်ႈၸႅင်ႈၵႆၵႆ ပိူၼ်ႈၵႂႃႇၽင်ၵၼ်ၼၼ်ႉ။ မၢင်ၵေႃႉၵေႃႈထၢမ်ဝႃႈ တေတိုဝ်းသႅင်ဢီႈသင်လႄႈဝႃႈ သႅင်လႅင် သႅင်လမ် သႅင်သွမ်ႇၼႃႇ။ ဢၼ်ၼႆႉၵေႃႈ တူၺ်းၸွမ်းဝၼ်းၵိူတ်ႇ တူၺ်းမိူၼ်လုင်းသြႃႇဝႃႈၼၼ်ႉၼႃႇ လုင်းသြႃႇဝႃႈ ပူႇသြႃႇဝႃႈၼၼ်ႉၼႃႇ ဢဝ်ပီၵိူတ်ႇႁဝ်းတင်ႈ ဢဝ် 7 ၵိၼ်ၼႃႇ 7 1 7 7 2 14 7 3 21 7 4 28 ၼပ်ႉမၼ်းၵႂႃႇတိၵ်းတိၵ်း ၼပ်ႉၼပ်ႉၵႂႃႇ ၵိၼ်ၵႂႃႇ ၵိၼ်ၵႂႃႇၼႆႉ ပေႃးၵိုတ်း 6 ၵိုတ်း 5 ၵိုတ်း 4 ၵိုတ်း 3 ၵိုတ်း 2 ၵိုတ်း 1 ပေႃးၼႆ ၶိတ်ႇႁဵတ်းၶႆႇၶႃႈပေႇ ပေႃးၶိတ်ႇၶႆႇၶႃႈပေႇယဝ်ႉ တမ်းပဵၼ်မႁႃႇပုတ်ႈတႅင်ႇ ပေႃးတမ်းပဵၼ်မႁႃႇပုတ်ႈတႅင်ႇယဝ်ႉ တူဝ်လႂ်ယူႇဢထုၼ်း ၵေႃႈဢဝ်ၵမ်းလဵဝ် လီယဝ်ႉဝႃႈ။ တူဝ်လႂ်ယူႇဢသိူၵ်ႈ ၵေႃႈပဵၼ်သထေးၼႃႇ။ တူဝ်လႂ်ယူႇဢထုၼ်း ဢွင်ႇမႅင်ႇၵူႈမဵဝ်း။ တူဝ်လႂ်ယူႇဢသိူၵ်ႈ ပဵၼ်သထေး။ တူဝ်လႂ်ယူႇတီႈရႃႇၸႃႇ ၵေႃႈပဵၼ်ၶုၼ်။ တူဝ်လႂ်ယူႇတီႈဢထိပတိ ၵေႃႈပဵၼ်ၽူႈၼမ်းၼႃႇ။ ဢထိပတိၼႆႉပဵၼ်ၽူႈၼမ်း။ ၼၼ်ႉၼႃႇ ဢဝ်ၼၼ်ႉသွင်ႇဢႃႉ သွင်ႇၵေႃႈဢဝ်ၼၼ်ႉ ၸႂ်ႉၵေႃႈဢဝ်ၼၼ်ႉၼႃႇ။ မိူဝ်ႈၼႆႉ ၵွပ်ႈပိူဝ်ႈမီးၵူၼ်းထၢမ်မႃးလႄႈ လၢတ်ႈၵႂႃႇ လွင်ႈၵိူတ်ႇႁေ လွင်ႈတၢႆႁေ လၢတ်ႈၵႂႃႇတင်းသွင်မဵဝ်း။ ပေႃးၵိူတ်ႇမႃးၼႆၵေႃႈ မၼ်းမီးသၢႆႁေၼႃႇ ၵူႈၵေႃႉၼႃႇ။ သၢႆလီၵူၼ်းၼၼ်ႉလႄႈ ပိူၼ်ႈႁွင်ႉဝႃႈသၢႆႁေ ၵႅတ်ႉသၢႆႁေၼႃႇ။ ပိူၼ်ႈၵႂႃႇၽင်ၼႂ်းၵုင်းသုင်သုင်ၼႃႇ ၽင်ၵုင်းသုင်သုင် သႂ်ႇဢွမ်ၶႅမ်ႉၶႅမ်ႉ ဢွမ်ၵႅဝ်ႈၵေႃႈလႆႈ ဢွမ်လိၼ်မိူင်းၵိုင်ၵေႃႈလႆႈၼႃႇ သႂ်ႇၶႅမ်ႉၶႅမ်ႉ ႁဵတ်းၶႅမ်ႉၶႅမ်ႉ ၵႂႃႇၽင်။ ၵူၼ်းၵေႃႉၼၼ်ႉၵေႃႈ ပေႃးယႂ်ႇမႃး ပဵၼ်ၵူၼ်းမီးပိင်ႇၺႃႇ ပိင်ႇၺႃႇသုင် ပၢႆးဝူၼ်ႉသုင် ၸႂ်သုင် ထၢတ်ႈၸႂ်သုင်ဝႆႉၵမ်းလဵဝ်။ ၵူၼ်းႁဝ်းၼႆႉ ၸိူဝ်ႉၶိူဝ်းၽႂ်ၵေႃႈ လူဝ်ႇမီးၵူၼ်းလၵ်းလႅမ်ၼမ်ၼမ်ၼႃႇ၊ လူဝ်ႇႁႂ်ႈမီးၵူၼ်းလၵ်းလႅမ်ၼမ်ၼမ်။ ၼႂ်းၵမ်ႇၽႃႇၼႆႉ ၼႂ်းဢၼ်ႁဝ်းၶႃႈႁူႉၼႆႉ ၸိူဝ်းဢၼ်ႁဝ်းၶႃႈလဵပ်ႈႁဵၼ်းႁူႉ ဢၼ်တီႈၵူၼ်းမိူင်းထႆးပိူၼ်ႈယုၵ်ႉယွင်ႈၼႆႉ ပဵၼ်မိူင်းၶႄႇၼႃႇ။ မိူင်းၶႄႇၼႆႉ မိူင်းၶဝ်ၼႆႉ ၵူၼ်းတႅမ်ႈလိၵ်ႈၼမ်ၼႃႇ။ ၵျၢမ်းပိုၼ်းလေႃးၵၼႆႉၵေႃႈ ၶဝ်ၸႂ်ႉ မီးၽွၼ်းလီၼမ်ၼႃႇၶႃႈၼႃႇ၊ မီးၽွၼ်းလီၼမ်ၼႃႇ။ သြႃႇႁဝ်းၶႃႈၵေႃႈလၢတ်ႈဝႃႈ ၵၢတ်ႇသၢမ်ၵၢတ်ႇ ႁႂ်ႈၵိုၼ်းပဵင်းၵၢတ်ႇလုၵ်ႈလဵဝ်ၼႃႇ။ ႁဝ်းၶႃႈသမ်ႉသိုပ်ႇထၢမ်ဝႃႈ ႁဵတ်းၸိူင်ႉႁိုဝ်ၶႃႈ လၢတ်ႈၼႄႁဝ်းၶႃႈၽွင်ႈၶႃႈလူး။ မၼ်းဝႃႈ မိူၼ်ၼင်ႇႁဝ်းလၢတ်ႈပုင်ႇတႅၵ်ႈ ၵၢတ်ႇၼႆႉမီးသၢမ်ၵၢတ်ႇၼႃႇ။ ၵၢတ်ႇဢၼ်ၵိုၼ်းၼႆႉ ဢၼ်ၵိုၼ်းလိူဝ်ပိူၼ်ႈၼႆႉ ၵႂႃႇဢဝ်မႃးတင်းသၢမ်ၵၢတ်ႇ ၵႂႃႇဝႆႈဢဝ် ယွၼ်းဢဝ် ႁႂ်ႈၶုတ်းဢဝ်လိၼ်မႃး ၶုတ်းဢဝ်မႃးတင်းသၢမ်ၵၢတ်ႇ။ ပေႃးလႆႈမႃးၼႆ ႁဝ်းမႃးသႂ်ႇၸူးၵၼ်ၼႆ သႂ်ႇတီႈလဵဝ်ၵၼ် ၶူၼ်းလေႃးၵၼ် ႁဝ်းၶိုၼ်းၵႂႃႇႁဵတ်းၵၢတ်ႇမႂ်ႇထႅင်ႈတီႈ။ ႁဝ်းဢဝ်လိၼ်သၢမ်ၵၢတ်ႇၼၼ်ႉ ၵႂႃႇႁဵတ်းၸႂ်မၼ်း ၵႂႃႇသႂ်ႇမေႃႈလိၼ် သႂ်ႇဢုမ်ႈလိၼ် ႁႂ်ႈၵေႃႈၽင်ၼႂ်းၵၢင်ၵၢတ်ႇ ၵၢတ်ႇတီႈဢၼ်ႁဝ်းႁဵတ်းၵၢတ်ႇမႂ်ႇၼၼ်ႉ လၢတ်ႈၸဝ်ႈလိၼ်ဝႃႈ ၵၢတ်ႇသၢမ်ၵၢတ်ႇၼၼ်ႉ တၢင်းၵိုၼ်းပဵင်းၵၢတ်ႇလုၵ်ႈၼႆႉၵူၺ်း ဝႃႈၼႆ။ ပေႃးႁဵတ်းၸိူင်ႉၼႆ ၶိုၼ်းထူမ်ၶိုၼ်းသိူဝ်ႇပဵင်းပဵင်း တႄႇၵၢတ်ႇမႂ်ႇ ၽုၺ်ႇၵၢတ်ႇမႂ်ႇၼႃႇ။ လၢႆးႁဵတ်းႁႂ်ႈၵၢတ်ႇတင်းသၢမ်ၵၢတ်ႇၼၼ်ႉ တၢင်းၵိုၼ်းမၼ်း ပဵင်းၵၢတ်ႇလဵဝ်ၼႃႇ။ ပေႃးႁဵတ်းၸိူင်ႉၼႆၼႆႉ ၼႂ်းမိူင်းလႂ်ၵေႃႈယဝ်ႉ မၼ်းၵိုၼ်းၵူႈၵၢတ်ႇၶႃႈၼႃႇ ၵိုၼ်းၵူႈၵၢတ်ႇ။ ႁဝ်းၶႃႈမႃးယူႇၼႂ်းမိူင်းလူင်ၼႆႉၵေႃႈ 30 ပီဢႃႈ ႁဝ်းၶႃႈတူၺ်းၼႆႉၼႃႇ။ ၼႂ်းမိူင်းၵဵင်းမႆႇၼႆႉ ၵၢတ်ႇလူင်ၼႃႇ ၵိုၼ်းလိူဝ်ပိူၼ်ႈၼႃႇ ၵၢတ်ႇလူင် ၵၢတ်ႇမိူင်းမႂ်ႇ ဢၼ်ၼၼ်ႉၵေႃႈၵိုၼ်းၼႃႇ ၵၢတ်ႇထႃးၼိၼ်း ဢၼ်ၼၼ်ႉၵေႃႈၵိုၼ်းၼႃႇ ၵၢတ်ႇသၢမ်ၵၢတ်ႇၼႆႉ ပဵၼ်ၵၢတ်ႇၵိုၼ်း ပိူၼ်ႈၵေႃႈၼင်ႈႁေဝႆႉဢဝ် ႁဝ်းၶႃႈမႃးယွၼ်းဢဝ်လိၼ်တီႈၵၢတ်ႇလူင်ၶႃႈ ႁဝ်းၶႃႈတေႁဵတ်းၵၢတ်ႇမႂ်ႇ ႁႂ်ႈၵိုၼ်းပဵင်းၵၼ်ၶႃႈၼႃႇ။ ပေႃးဝႃႈၼၼ် ႁဝ်းၵေႃႈၶုတ်းဢဝ်လိၼ်ၵၢတ်ႇလူင်ၼႆႉ သႂ်ႇၼႂ်းထူင်ၵႂႃႇ ထူင်ၼိုင်ႈ ႁဝ်းၵေႃႈၵႂႃႇဝႆႈတီႈၵၢတ်ႇမိူင်းမႂ်ႇ ႁဝ်းၵႂႃႇဝႆႈႁေ ႁဝ်းၶႃႈတေႁဵတ်းၵၢတ်ႇမႂ်ႇၶႃႈ ႁႂ်ႈၵၢတ်ႇႁဝ်းၶႃႈၼႆႉ ၵိုၼ်းမိူၼ်ၼင်ႇၵၢတ်ႇမိူင်းမႂ်ႇၼႆႉၶႃႈ ႁဝ်းၶႃႈမႃးယွၼ်းလိၼ်တီႈၼႆႈၵႂႃႇ ႁဵတ်းႁႂ်ႈပဵၼ်ၵၢတ်ႇမႂ်ႇထႅင်ႈၶႃႈ။ ယွၼ်းႁေၵေႃႈ ၶုတ်းဢဝ်လိၼ်ထႅင်ႈထူင် ႁမ်ႉၵႂႃႇထႅင်ႈၵၢတ်ႇ ၵၢတ်ႇဢၼ်ၵိုၼ်းၵိုၼ်းၼၼ်ႉ ၵၢတ်ႇထႃးၼိၼ်းၼႆႉ ပေႃးယူႇၼႂ်းၵဵင်းမႆႇယဝ်ႉ ၵႂႃႇဝႆႈ ႁဝ်းၶႃႈတေႁဵတ်းၵၢတ်ႇမႂ်ႇၶႃႈ ႁဝ်းၶႃႈမႃးယွၼ်းဢဝ်လိၼ်ၵႃႈၼႆႈၵႂႃႇႁဵတ်းၵၢတ်ႇမႂ်ႇ ႁႂ်ႈၵိုၼ်းမိူၼ်ၼႆၶႃႈၼႆႉ ၶုတ်းဢဝ်လိၼ်ၵၢတ်ႇသၢမ်ၵၢတ်ႇၼႆႉ မႃးၶူၼ်းလေႃးၵၼ် ပေႃးၶူၼ်းလေႃးၵၼ်ၼႃႇ ၼႆၶိုၼ်းသႂ်ႇဢုမ်ၶႅမ်ႉၶႅမ်ႉၼႃႇ သႂ်ႇဢုမ်ၶႅမ်ႉၶႅမ်ႉႁေၵေႃႈ ၶိုၼ်းၵႂႃႇႁဵတ်းၵၢတ်ႇမႂ်ႇထႅင်ႈတီႈ တီႈလႂ်ပဵၼ်သိုဝ်ႈၵၢင်ၼႃႇ မၼ်းမိူၼ်ၸိူင်ႉတူဝ်ၵူၼ်းၼႆႉ ၵူၼ်းၼႆႉ ၵူၼ်းတင်းတူဝ်ၼႆႉၵေႃႈမီးၵၢင်ၸႃႉ ၵၢင်ၵူၼ်းၼႆႉပဵၼ် ပိူၼ်ႈႁွင်ႉဝႃႈသၢႆလီၼႆႉ ၵၢင်ၵူၼ်းၼႆႉၼႃႇ တူဝ်ၵူၼ်းတူဝ်ၼႆႉ ပိူၼ်ႈႁွင်ႉဝႃႈ ၵၢင်ၵူၼ်းၼႆႉ ပိူၼ်ႈဝႃႈသၢႆလီၼႃႇ ၼႆႉ သၢႆလီၵူၼ်း ၵၢတ်ႇၵေႃႈမီးသၢႆလီမၼ်းၼႃႇ သိုဝ်ႈလႂ်ပဵၼ်သိုဝ်ႈၵၢင်မၼ်းၼႆႉၵေႃႈ ပိူၼ်ႈၵေႃႈၽင်ႁႃၼႂ်းၵၢင်ၼၼ်ႉၼႃႇ ပိူၼ်ႈၽင်ႁေၵေႃႈ ပိူၼ်ႈၶိုၼ်းလၢတ်ႈဝႃႈ ၵၢတ်ႇသၢမ်ၵၢတ်ႇၼၼ်ႉ တၢင်းၵိုၼ်းပဵင်းၵၢတ်ႇၼႆႉ ပဵင်းၵၢတ်ႇၼႆႉၵၢတ်ႇလဵဝ်ၼႃႇ ပိူၼ်ႈဝႃႈၼၼ်ႁေၵေႃႈ ပိူၼ်ႈၶိုၼ်းသိုဝ်ႈပဵင်းပဵင်း ႁဵတ်းၵၢတ်ႇၵႂႃႇ ၼႆႉပဵၼ်လွင်ႈတႄႇၵၢတ်ႇ။ သြႃႇႁဝ်းသွၼ်ဝႃႈ လွင်ႈတႄႇၵၢတ်ႇ ဢၼ်လုင်းသြႃႇလၢတ်ႈၼႆႉ ပိူၼ်ႈႁဵတ်းမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇ တႄႇမိူဝ်ႈမိူင်းၶႄႇမီးၸဝ်ႈဝူင်ႈပုၼ်ႉ ပိူၼ်ႈၵေႃႈႁဵတ်းၼႆသိုပ်ႇတၢမ်းလမ်းမႃး မိူင်းၵွၵ်ႇ မိူင်းၵုင်းထဵပ်ႈ ပိူၼ်ႈၵေႃႈႁဵတ်းၸိူင်ႉၼႆၵူၺ်း။ ၵွပ်ႈပိူဝ်ႈဝႃႈ ၼႂ်းမိူင်းၵွၵ်ႇၼႆႉၵေႃႈ ၵမ်ႈၼမ်သြႃႇဢၼ်ၸိုဝ်ႈသဵင်ၶႅမ်ႉၶႅမ်ႉၵေႃႈ ပဵၼ်ၶႄႇၼမ်ၼႃႇၶႃႈၼႃႇ ပဵၼ်ၶႄႇၼမ်ၼႃႇ။ ၶႄႇၼႆႉ ၵျၢမ်းၶဝ် ၾႆးမႆႈပွၵ်ႈ ပႄႇတၢင်ႇၶဝ် ၵျၢမ်းၶဝ်ၶႅမ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၼႂ်းၵမ်ႇၽႃႇၼႆႉၵေႃႈ ၵမ်ႈၼမ်ၼႆႉ ဝႃႈ ၵျၢမ်းၵၢၼ်ႇ ဢၼ်ၶႄႇၶဝ်ယိပ်းၼႆႉ မႅၼ်ႈၼႃႇ ႁၼ်ဢၵျူဝ်း ၵျႃႉ ပိူၼ်ႈဝႃႈၸိူင်ႉၼၼ်ၼႃႇ။ ႁဝ်းၶႃႈၵေႃႈ လႆႈလဵပ်ႈႁဵၼ်းမႃး မႃးတေႃႇတႆႇၶႆႈၼႄ တႃႇတေႁဵတ်းၵၢတ်ႇမႂ်ႇၵေႃႈ ႁဵတ်းၸိူင်ႉၼႆဢႃႇၼႃႇ။ ပေႃးသူၸဝ်ႈ တင်ႈဝၢၼ်ႈတင်ႈမိူင်းမႂ်ႇၼႆၵေႃႈ သူၸဝ်ႈႁဵတ်းၸိူင်ႉႁဝ်းၶႃႈလၢတ်ႈၼႆႉ မိူင်းလႂ်ၵိုၼ်းလိူဝ်ပိူၼ်ႈၼႃႇ မိူင်းလႂ်ၵိုၼ်းလိူဝ်ပိူၼ်ႈ မိူင်းၵွၵ်ႇၵိုၼ်းလိူဝ်ပိူၼ်ႈ သူၵေႃႈၵႂႃႇဢဝ်လိၼ်မိူင်းၵွၵ်ႇ ၵဵင်းမႆႇၵိုၼ်းၼႆၵေႃႈ ၵႂႃႇဢဝ်လိၼ်ၵဵင်းမႆႇ ၵႃႈလႂ်သမ်ႉၵိုၼ်းထႅင်ႈ တီႈၵိုၼ်းၵိုၼ်း တီႈဢၼ်ပၢႆးမၢၵ်ႈမီးၶႅမ်ႉၶႅမ်ႉၼႆႉ ၵႃႈလႂ်ၵိုၼ်းထႅင်ႈ သမ်ႉၵႂႃႇၵႃႈၼၼ်ႉ ၵႂႃႇမႃးလိၼ်သၢမ်မိူင်း ပေႃးဢဝ်လိၼ်သၢမ်မိူင်းဢႃႇ သူၸဝ်ႈၵေႃႈမိူဝ်းတင်ႈမိူင်းႁဝ်း ၼႂ်းမိူင်းတႆး တင်ႈတီႈလႂ်ၵေႃႈလႆႈ ႁႂ်ႈၵိုၼ်းမိူၼ်ၼႆၶႃႈၼႃႇ ႁဵတ်းၸိူင်ႉၼၼ်ၼႃႇ။ ၼႆႉပဵၼ်လၢႆး ႁဵတ်းၵၢတ်ႇၵေႃႈလီ ႁဵတ်းမိူင်းၵေႃႈလီ လၢႆးၸိူင်ႉၼႆၶႃႈ ပိူၼ်ႈမီးလၢႆးမၼ်းဝႆႉ ပိူၼ်ႈမီးပိူင်မၼ်းဝႆႉၶႃႈ။ မိူၼ်ၼႆတႄႉ ၵူၺ်းၵႃႈ ဢၼ်သူၸဝ်ႈထၢမ်မႃး တူဝ်ၼပ်ႉၼၼ်ႉ ၶႃႈတေတႅမ်ႈလိၵ်ႈတႆးၶိုၼ်းတွပ်ႇပၼ်ၵူႈၵေႃႉၶႃႈၼႃႇ။ ပေႃးသူၸဝ်ႈထၢမ်လုင်းသြႃႇၼႆ သူၸဝ်ႈတႅမ်ႈလိၵ်ႈတႆးပႃးၼႃႇ၊ တႅမ်ႈလိၵ်ႈတႆးပႃးဝႃႈ ၸွင်ႇလီၶႃႈ၊ ၽၢႆႇၵၢၼ်ငိုၼ်းၸွင်ႇလီၶႃႈ၊ ပေႃးၸႂ်ႉၸွင်ႇလီၶႃႈ၊ ၸွင်ႇလွတ်ႈၽေးၶႃႈ။ ၶႂ်ႈထၢမ်ၽၢႆႇလႂ်ၵေႃႈထၢမ်၊ ၵူၺ်းၵႃႈ ယွၼ်းႁႂ်ႈသူၸဝ်ႈတႅမ်ႈလိၵ်ႈတႆးၸွမ်းၼႃႇ၊ ၶတ်းၸႂ်တႅမ်ႈၼႃႇ။ ပေႃးႁဝ်းၶတ်းၸႂ်တႅမ်ႈလိၵ်ႈတႆးၸူးၵၼ် မၼ်းပဵၼ်ၵၢၼ်ထႅင်ႈဢၼ်ၼိုင်ႈၼႃႇ။ ပေႃးႁဝ်းဢမ်ႇတႅမ်ႈလႃးလႃး ႁဝ်းၵေႃႈပဵၼ်ၵူၼ်းၸူးငၢႆႈၼႃႇ။ ၵူၼ်းၸူးငၢႆႈၼႆႉ မၼ်းလီၼႃႇ ၵူၼ်းၸူးငၢႆႈၼႆႉၼႃႇ။ ၵူၼ်းၸူးငၢႆႈၼႆႉ မၼ်းလီ။ ႁဝ်းလူဝ်ႇပဵၼ်ၵူၼ်းၶတ်းၸႂ်ၼႃႇ။ ပေႃးၶတ်းၸႂ်ၼႆႉ လီၵူႈမဵဝ်း။ ပေႃးႁဝ်းၶတ်းၸႂ်ၵႆႉတႅမ်ႈၼႆႉ မိူဝ်ႈၵူႈပွၵ်ႈၼႆႉ လုင်းသြႃႇၼႆႉ လိၵ်ႈထႆးၵေႃႈဢမ်ႇမေႃၼႃႇ ဢမ်ႇမေႃ လိၵ်ႈထႆးဢမ်ႇမေႃ။ မႃးယူႇမိူင်းထႆး မႃးမေႃမိူင်းထႆးၵူၺ်း။ မိူဝ်ႈလဵဝ်ၼႆႉ မေႃလီလီဢႃႈ လိၵ်ႈထႆးၼႆႉ။ ပိၼ်ႇလိၵ်ႈထႆး ႁဵတ်းလိၵ်ႈတႆးၵေႃႈလႆႈ။ ပိၼ်ႇမႃးလၢႆပပ်ႉၼႃႇဝႃႈၼႃႇ။ ပိၼ်ႇလိၵ်ႈမၢၼ်ႈ ႁဵတ်းလိၵ်ႈတႆးၵေႃႈ ပိၼ်ႇမႃးယဝ်ႉ။ လုင်းမေႃၼႃႇ လုင်းသြႃႇၼႆႉ ပိၼ်ႇဢဝ်လိၵ်ႈပိူၼ်ႈ ပဵၼ်လိၵ်ႈႁဝ်းၼႃႇ။ ၵွပ်ႈပိူဝ်ႈႁဝ်းၶတ်းၸႂ်ၼႃႇ ႁဝ်းၶတ်းၸႂ်။ မဵဝ်းၼႆႉ တႆးႁဝ်းဢမ်ႇပႆႇမီး။ ပေႃးႁဝ်းႁၼ်ဢၼ်လီၼႆ ႁဝ်းၶုၵ်းၸႂ်လႆႈဝႃႈ ဢေႃႈ ဢၼ်ၼႆႉ တႆးႁဝ်းဢမ်ႇပႆႇမီး။ ပီၼႆႉၼႆႉ ဢမ်ႇပဵၼ် ပီၼႆႉၼႆႉ ၵွပ်ႈပိူဝ်ႈၵႂႃႇတူၺ်းတီႈမိူင်းၵွၵ်ႇ ၵႂႃႇတူၺ်းတီႈၵဵင်းမႆႇ လၢၼ်ႉဢၼ်ၸိုဝ်ႈသဵင်ယႂ်ႇ မိူၼ်ၼင်ႇလၢၼ်ႉ မီးသွင်လၢၼ်ႉၼႃႇ ၸိုဝ်ႈသဵင်ယႂ်ႇယႂ်ႇၼႆႉ တူင်ႇၵမူၼ်းႁေ သူႇရိဝူင်းႁေ ၵႂႃႇတူၺ်းလၢၼ်ႉၼင်သိုဝ်ဢၼ်ယႂ်ႇယႂ်ႇလိူဝ်ပိူၼ်ႈ။ ပေႃးႁဝ်းတူၺ်းၸိူင်ႉၼၼ်ၼႆႉ ပပ်ႉလိၵ်ႈၼႆႉ ၵူၼ်းဢၢၼ်ႇယွမ်းလူင်းဢိတ်းၼိုင်ႈၼႃႇ ႁဝ်းၶႃႈတူၺ်းၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈၵေႃႈဢမ်ႇတႅမ်ႈဢၼ်မႂ်ႇ ႁဝ်းၶႃႈတႅမ်ႈႁဵတ်းဝႆႉ ဢၼ်မီးဝႆႉၼမ်ၼႃႇ တေႃႈလဵဝ်ၼႆႉ မိူၼ်ၸိူင်ႉၼင်ႇ လေႃးၵၼီႇတိ ပိုၼ်းတႆးတွၼ်ႈၵၢင် သၢမ်ၸုမ်း သုၼ်းဝူး သုၼ်းၸိုဝ်ႈ ၶဝ်ၸိူဝ်းၼႆႉ တႅမ်ႈပဵၼ်လိၵ်ႈတႆးဝႆႉ။ ၵေႃႈ ပေႃးမႃးတူၺ်းယွတ်ႈၶၢႆၵေႃႈ မၼ်းပႆႇၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပႆႇတႅမ်ႈထႅင်ႈ။ ဢၼ်လီတႅမ်ႈတႄႉၼမ်ၼႃႇ။ မိူဝ်ႈလဵဝ်ၼႆႉ ၶႂ်ႈတႅမ်ႈ ၼႂ်းၸႂ်ၼႆႉ ၶႂ်ႈတႅမ်ႈ လွင်ႈ မီးဢၼ်ၶႅမ်ႉၼႃႇ ပေႃႈသွၼ်လုၵ်ႈၼႆဝႃႈ ၸိုဝ်ႈ ပေႃႈသွၼ်လုၵ်ႈပဵၼ်ၵူၼ်းမီးၼႆဝႃႈ ပေႃႈသွၼ်လုၵ်ႈပဵၼ်ၵူၼ်းမီး မၼ်းပဵၼ်ၵူၼ်းၶိူဝ်းၵျႃႇပၢၼ်ႇ ပဵၼ်ၵူၼ်းၵျႃႇပၢၼ်ႇတႅမ်ႈ ၵူၺ်းၵႃႈ ၵျႃႇပၢၼ်ႇၵေႃႉၼႆႉ သမ်ႉၵႂႃႇယူႇတီႈမိူင်းဢမေႇရိၵၢၼ်ႇ ႁႂ်ႈတႅမ်ႈ ၶၢႆလီၼႃႇၶႃႈ ပပ်ႉၼႆႉ။ မိူဝ်ႈလဵဝ်ၼႆႉၵေႃႈ ၽႄႈမႃးထိုင်မိူင်းထႆး ပီႈၼွင်ႉထႆးၶဝ် ပိၼ်ႇပဵၼ်လိၵ်ႈထႆးဝႆႉ ၶႅမ်ႉၼႃႇၶႃႈ။ ပေႃးၽႂ်ၶႂ်ႈသိုဝ်ႉဢၢၼ်ႇပဵၼ်လိၵ်ႈထႆးၼႆၵေႃႈ ပေႃႈသွၼ်လုၵ်ႈပဵၼ်ၵူၼ်းမီးၼႆႉ ၸိုဝ်ႈပပ်ႉ ၶႅမ်ႉၼႃႇၶႃႈ။ ပေႃးဝႃႈဢၢၼ်ႇၵေႃႈၼႆၵေႃႈ မၼ်းတေႁူႉ လွင်ႈၵၢတ်ႇ လွင်ႈသႃး လွင်ႈၵႃႉ လွင်ႈၶၢႆ ၼႃႇ လွင်ႈပၢႆးမၢၵ်ႈမီး ဢၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းႁူႉတၼ်းၼႃႇ မၼ်းၶိုတ်းၵၢပ်ႈၶိုတ်းပၢၼ်ၶႃႈ။ ဢေႃႈၶႃႈ ၸႃႉထၢမ်မႃးလႆႈၶႃႈ။ ဢေႃႈ ၶႃႈၵေႃႈလၢတ်ႈတေႃႇသူၸဝ်ႈ သူၸဝ်ႈၵေႃႈထၢမ်မႃးလႆႈၼႃႇ ဢၼ်ၶႃႈဝႃႈၼၼ်ႉၼႃႇ ထၢမ်မႃးလႆႈ။ ၶႂ်ႈထၢမ်တူၺ်း မၢႆၽူင်းၸွင်ႇလီၼႃႇ မၢႆၽူင်းၸွင်ႇလွတ်ႈၽေး မၢႆၽူင်းၶႃႈၸွင်ႇမီးငိုၼ်းၼႃႇ ထၢမ်လႆႈၶႃႈ။ ဢေႃႈ တႅမ်ႈမႃးလႆႈၶႃႈ ပေႃးဝႃႈၶႂ်ႈထၢမ်ၼႃႇ ၶႃႈတေၶိုၼ်းတူၺ်းပၼ်ၵူႈၵေႃႉၶႃႈ။ ၶႃႈတူၺ်းပၼ်ၶိုၼ်းၵူႈဝၼ်းဢႃႉ တူၺ်းၵူႈဝၼ်း တူၺ်းၵူႈၵေႃႉ တႅမ်ႈတွပ်ႇပၼ်ၵူႈၵေႃႉၶႃႈ။ လၢတ်ႈလွင်ႈမၢႆၽူင်းဢိတ်းၵွၼ်ႇၼေႃႈ။ မၢႆၽူင်းၼႆႉ မၢႆၽူင်းၼႆႉၼႃႇ ပေႃးႁဝ်းၸႂ်ႉ 1551 1441 1991 ၸိူဝ်းၼႆႉ ၽၢႆႇတၢင်းဢွင်ႇမႅင်ႇၼႆႉ ဝႆးၼႃႇၶႃႈ။ ပေႃးဝႃႈ 1 ၼႆႉ ပွင်ႇဝႃႈ တႃဝၼ်းၼႆၶႃႈၼႃႇ။ ၶႅမ်ႉဢေႃႈၶႃႈ ၶႅမ်ႉဢေႃႈၶႃႈ။ ဢၼ်တီႈပီႈၼွင်ႉထၢမ်မႃးဝႃႈ ၶႃႈႁဵတ်းၵၢၼ်သၢင်ႈတႃးသီ ၼမ်ႇပၢတ်ႈၽူင်းၶႃႈ ၸွင်ႇမီးငိုၼ်း ၸွင်ႇလီၼႆ လီၶႃႈ လီတင်းသွင်ဢၼ်ၶႃႈ လီတင်းသွင်ဢၼ်ၶႃႈ။ ၵႃႈၼႆႉ ပေႃးမီးတူဝ် 2 ၼႆ ႁႂ်ႈပဵၼ် 2442 2992 2882 2662။ ပေႃးမီးတူဝ် 2 ၼႆ ၸိူင်ႉၼႆလီၶႃႈ။ ပေႃးမီးတူဝ် 3 ၼႆၵေႃႈ 3553 3663 ၼႃႇ 3993 33 ဢမ်ႇၼၼ်ၵေႃႈ 3223 ၸိူင်ႉၼၼ်ၵေႃႈလီ ပေႃးပဵၼ်တူဝ် 3။ ပေႃးပဵၼ်တူဝ် 4 4114 4224 4774 4664 4994 ပေႃးပဵၼ်တူဝ် 4။ ပေႃးပဵၼ်တူဝ် 5 ၵေႃႈ 5115 5335 5445 5665 5995 ပေႃးပဵၼ်တူဝ် 5။ ပေႃးပဵၼ်တူဝ် 6 ၼႆၵေႃႈ 6116 6226 6336 6446 6556 6886 6996 ၼႃႇ ပေႃးပဵၼ်တူဝ် 6။ ပေႃးပဵၼ်တူဝ် 7 ၼႆၵေႃႈ 7887 7997 ၼႃႇ။ ပေႃးပဵၼ်တူဝ်ၸဵတ်း ပေႃးပဵၼ်တူဝ်ပႅတ်ႇၼႆႉ 88 ၼႆႉၵေႃႈလီၶႃႈ။ 88 ပွင်ႇဝႃႈ သထေး သထေးၶႃႈၼႃႇ။ 8998 8778 ၸိူင်ႉၼႆၶႃႈ မၼ်းလီၶႃႈ။ ပႅတ်ႇၼႆႉ ပွင်ႇဝႃႈ ပဵၼ်ၵူၼ်းမီးၼႃႇ။ ယဝ်ႉၵေႃႈ တူဝ်ၵဝ်ႈၼႃႇ ပေႃးတူဝ်ၵဝ်ႈၼႆႉတႄႉ မၼ်းႁဵတ်းၵေႃႉပိူၼ်ႈလႆႈၵူႈမဵဝ်းဢႃႈ။ တူဝ်ၵဝ်ႈၼႆႉ လီၵူႈတူဝ်။ 99 ၼႆႉၵေႃႈ ႁၢမ်ႈလီယူႇၼႃႇ။ 91 ၼႆႉၵေႃႈလီ၊ 92 ၵေႃႈလီ၊ 93 ၵေႃႈလီ၊ 94 ၼႆႉၵေႃႈလီ၊ 95 ၼႆႉၵေႃႈလီ၊ 96 ၵေႃႈလီ၊ 97 ၵေႃႈလီ၊ 98 ၵေႃႈလီ၊ 99 ၵေႃႈလီ။ ပေႃးပဵၼ်တူဝ်ၵဝ်ႈၼႆႉ မၼ်းႁဵတ်းၵေႃႉပိူၼ်ႈလႆႈၵူႈမဵဝ်းၶႃႈၼႃႇ။ တူဝ်ၵဝ်ႈၼႆႉ ယူႇၸွမ်းၽႂ်ၵေႃႈလႆႈ။ ပဵၼ်ၸိူင်ႉၼၼ်ၶႃႈ။ ၼႂ်းၼမ်ႇပၢတ်ႈၽူင်း 10 တူဝ်ၼႆႉၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ၼမ်ႇပၢတ်ႈၽူင်း 10 တူဝ်ၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ၵူၺ်းၵႃႈ ၼႂ်းၼမ်ႇပၢတ်ႈၽူင်း ၵူႈၵေႃႉ ပေႃးႁႃလႆႈၼႃႇ ပေႃးႁႃလႆႈၶႃႈၼႃႇ။ မၢင်ၵေႃႉၵေႃႈ မၼ်းပေႉၵႃႈ၊ မၢင်ၵေႃႉၵေႃႈ တေဝႃႈ ၵႃႈယႂ်ႇၼႃႇ ဢမ်ႇသိုဝ်ႉ၊ မၢင်ၵေႃႉၵေႃႈ တေဝႃႈ ၵႃႈၵေႃႈပေႉ ပေႉၵႃႈ တေဝႃႈ ဢမ်ႇသိုဝ်ႉ၊ ၸႂ်ႉၸိူင်ႉၼၼ်ၵေႃႈ ပေႃးၸႂ်ႉလႆႈၵေႃႈပေႃးၼႆ မၢင်ၵေႃႉတေဝႃႈၸိူင်ႉၼၼ်။ ၵူၺ်းၵႃႈ ၵေႃႉဢၼ်ၶတ်းၸႂ်သိုဝ်ႉလႆႈၼၼ်ႉ ၵေႃႉၼၼ်ႉတေပဵၼ်သထေးၵွၼ်ႇၼႃႇ။ ၵေႃႉလႂ်သိုဝ်ႉလႆႈ ၵေႃႉၼၼ်ႉတေပဵၼ်သထေးၵွၼ်ႇ။ ၵေႃႈဝႃႈ ၼမ်ႇပၢတ်ႈၽူင်းၼႆႉ မၼ်းမီးႁႅင်း ၼႂ်းတၢင်းယုမ်ႇယမ် ပီႈၼွင်ႉတႆးႁဝ်း ႁဝ်းၶႃႈတူၺ်းၼႂ်းသိုၵ်းပိုၼ်းၼႆႉ တႆးႁဝ်းတမ်ႇပႆႇမီး တမ်ႇပႆႇၼပ်ႉထိုဝ်ၽြႃးၵွၼ်ႇၼႃႇ မၼ်းပေႃးယုမ်ႇယမ်သြႃႇဝႃႈ။ တူၺ်းလႄႈ ၼႂ်းပိုၼ်းတႆးတွၼ်ႈၵၢင်ၼၼ်ႉ တႅမ်ႈဝႆႉဝႃႈ တႆးၵေႃႈမီးသြႃႇ ၶႄႇၵေႃႈမီးသြႃႇၼႃႇ ၶဝ်ၸၢမ်းပိင်ႇၺႃႇၵၼ်ၼၼ်ႉ ၶဝ်ၸၢမ်းပိင်ႇၺႃႇၵၼ်။ မၼ်းပွင်ႇဝႃႈ တႆးၵေႃႈမီးသြႃႇတႄႇမိူဝ်ႈၵွၼ်ႇ ၶႄႇၵေႃႈမီးသြႃႇတႄႇမိူဝ်ႈၵွၼ်ႇၼႃႇ ၶဝ်ၸၢမ်းပိင်ႇၺႃႇၵၼ်။ ဢၢၼ်ႇတူၺ်းလႄႈ ၼႂ်းသိုၵ်းပိုၼ်းတႆးတွၼ်ႈၵၢင်ၼၼ်ႉ မိူဝ်ႈတႆးႁဝ်းယူႇၼႂ်းမိူင်းၶႄႇ ႁိူဝ်ႈႁိူင်းပိူင်းသႂ်ယူႇၼႂ်းမိူင်းၶႄႇ ယူႇတီႈလွႆဢၢၼ်းတႆးႁႃႉ ယူႇတီႈႁူဝ်မႄႈၼမ်ႉလိူင်ႁႃႉ ယူႇၼႂ်းမိူင်းယူႇၼၢၼ်ႇႁႃႉ မိူင်းလၢၼ်ႉၸဝ်ႈႁႃႉ ၸိူဝ်းၼၼ်ႉ မိူင်းၸႄႈလၢၼ်ႉႁႃႉ ၸိူဝ်းၼၼ်ႉ တႆးႁဝ်းႁိူဝ်ႈႁိူင်းပိူင်းသႂ်ယႂ်ႇမႃး ယူႇမႃးၸိူဝ်းၼၼ်ႉ ႁဝ်းပေႃးမီးသြႃႇ။ မိူဝ်ႈၼၼ်ႉ တႆးႁဝ်းတိုၵ်ႉယူႇၸွမ်း ထုင်ႉၸၢမ်ႇတႆးႁဝ်းတႄႉတႄႉၼႃႇ ပေႃးမီးသြႃႇမႃးယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် တၢင်းယုမ်ႇယမ်ၼႆႉ ႁဝ်းၶႃႈဝႃႈတႄႉ မၼ်းမီးမႃးႁိုင်ၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉသမ်ႉ ပိူၼ်ႈႁၢမ်ႈၼပ်ႉဝႃႈ ဝၼ်းလႂ်တင်းဝၼ်းလႂ်မႅၼ်ႈၵၼ်ၼႆႉ ဢၼ်ထၢတ်ႈဢၼ်တီႈပိူၼ်ႈယၢမ်ႈၸႂ်ႉၵူႈပွၵ်ႈၼၼ်ႉ ပိူၼ်ႈဢဝ်တူဝ်သတ်းႁေတႅၵ်ႈၼႆႉ သမ်ႉႁၢႆၵႂႃႇ။ ၵိုတ်းၸဝ်ႈၵၢင်းသိူဝ်တႅမ်ႈဝႆႉၼႂ်းၸႃႇတိသရၺၢၼ်ႇၼၼ်ႉၵူၺ်းၼႃႇၼေႃႈ။ ၵိုတ်းၼႂ်းၸႃႇတိသရၺၢၼ်ႇၵူၺ်းၼႃႇ။ ဢၼ်တီႈဝႃႈ ပီငိူၵ်ႈဝႃႈ ပီလိင်းဝႃႈ ပီပၢင်တၢႆးဝႃႈ ပီပႄႉဝႃႈ ပီသိူဝ်ဝႃႈ ပီၸၢင်ႉဝႃႈ ပီမူဝႃႈ ၸိူဝ်းၼၼ်ႉ မိူဝ်ႈလဵဝ်ၼႆႉ ပီႈၼွင်ႉတႆးႁဝ်း ဢမ်ႇၸႂ်ႉဢဝ်ၼႃႇ။ ၵေႃႈၸႂ်ႉဢဝ်ၵႃႈ တူဝ်ၼိုင်ႈ တူဝ်သွင်ၵူၺ်း။ တူဝ်ၼိုင်ႈ တူဝ်သွင်ၼႆႉ ပွင်ႇဝႃႈ တူဝ်ၼိုင်ႈၼႆႉ ဝၼ်းဢႃးတိတ်ႉ၊ တူဝ်သွင်ၼႆႉ ပွင်ႇဝႃႈ ဝၼ်းၸၼ်၊ တူဝ်သၢမ် ပွင်ႇဝႃႈ ဝၼ်းဢင်းၵၢၼ်း၊ တူဝ်သီႇ ပွင်ႇဝႃႈ ဝၼ်းပုတ်ႉ၊ တူဝ်ႁႃႈ ပွင်ႇဝႃႈ ဝၼ်းၽတ်း၊ တူဝ်ႁူၵ်း ပွင်ႇဝႃႈ ဝၼ်းသုၵ်း၊ တူဝ်ၸဵတ်း ပွင်ႇဝႃႈ ဝၼ်းသဝ်၊ တူဝ်ပႅတ်ႇ ပွင်ႇဝႃႈ ဝၼ်းလႃးႁူ ၼႃႇ ၸႂ်ႉၵႃႈၼၼ်ႉၵူၺ်း။ ၵူၺ်းၵႃႈ မီးဝႆႉ ၼႃႇ ၵတ်ႉၵႃႈလႃႈ ၼႃႇ ယင်းမီးဝႆႉ ၵျေးၸူးယႂ်ႇၵႄႈ ဢၼ်ပဵၼ်ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် တႅမ်ႈဝႆႉ ၸႃႇတိသရၺၢၼ်ႇ လႄႈ ၵျၢမ်းပိသုၵႃႇ လႄႈ လေႃးၵီႇပွင်းၶျုၵ်ႈ ၸဝ်ႈသြႃႇ ၵျွင်းႁူဝ်ၼမ်ႉၶဝ် တႅမ်ႈဝႆႉၸိူင်ႉၼႆ ၵတ်ႉၵႃႈမီးဝႆႉ သၢၵ်ႈသေႇမၼ်းၼႃႇ။ ပေႃးဢမ်ႇမီးသၢၵ်ႈသေႇၸိူင်ႉၼၼ်တႄႉ ၵူၼ်းၵမ်ႈၽွင်ႈတေဝႃႈ ၶႂ်ႈဝႃႈၵေႃႈလႆႈၼႃႇ ၶႂ်ႈဝႃႈၵေႃႈလႆႈ။ ၵူၺ်းၵႃႈ ႁဝ်းၶႃႈမီးငဝ်ႈႁၢၵ်ႈသၢၵ်ႈသေႇမၼ်းဝႃႈ ႁဝ်းၶႃႈၼႆႉ ပေႃးတူၺ်းၼႂ်းသိုၵ်းပိုၼ်းၼႆႉ မိူဝ်ႈၵွၼ်ႇၵေႃႈ ႁဝ်းၶႃႈယုမ်ႇသြႃႇၼႃႇ တိုၼ်းမီးယူႇ သြႃႇတႆးၼႆႉၼႃႇ တိုၼ်းမီးမႃးတဵမ်ၵွၼ်ႇတဵမ်မိူဝ်ႈၼႃႇ။ မိူၼ်ၸိူင်ႉထၢတ်ႈ ဢၼ်ဢဝ်ၶိုၼ်းၸႂ်ႉၼႂ်းထၢတ်ႈမႆႉ ထၢတ်ႈၶမ်း ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ ၸိူဝ်းၼႆႉၼႆႉ မီးမႃးတႄႇမိူဝ်ႈၵွၼ်ႇၶႃႈလူးၼႃႇ။ တေႃႈလဵဝ်ၼႆႉ ၵူၼ်းၵမ်ႈၼမ်ၼႆႉ ပေႃးဝႃႈ ထၢတ်ႈၶမ်းၼႆႉၼႆႉ မၢင်ၵေႃႉယင်းဢမ်ႇႁူႉဝႃႈ ၶဝ်ဢမ်ႇၸႂ်ႉၼႃႇ။ ထၢတ်ႈမႆႉၼႆႉၵေႃႈ ဢမ်ႇႁူႉၼႃႇ။ ဢၼ်တိုၵ်ႉႁူႉၼႆႉ ႁူႉသင်ၼႆႉ ႁူႉထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ ၵိုတ်းသီႇထၢတ်ႈ။ သီႇထၢတ်ႈၼႆႉ ႁဵတ်းသင်လႄႈ တိုၵ်ႉၸႂ်ႉ ႁဵတ်းသင်လႄႈ ဢမ်ႇလိုမ်းၼႆႉ ၵွပ်ႈပိူဝ်ႈၵႂႃႇမႅၼ်ႈၼႂ်းတြႃးၼႃႇ မႅၼ်ႈၼႂ်းတြႃး။ ၸဝ်ႈဢၼ်ႁေႃးတြႃး ၶဝ်ၸဝ်ႈၵေႃႈ ႁေႃးလွင်ႈထၢတ်ႈသီႇပႃးမိူၼ်ၵၼ်။ ပူႇသြႃႇတႆးႁဝ်းၵေႃႈ ၸမ်ယိပ်းၸမ် ၸဝ်ႈသြႃႇၶဝ်ဝႃႈၸိူင်ႉၼၼ်ၼႃႇ ထၢတ်ႈသီႇပႃးၼၼ်ႉၼႃႇ ထၢတ်ႈသီႇပႃး ဝႃႈတႄႉတႄႉၵေႃႈ မီးဢၼ်လဵၵ်ႉထႅင်ႈသွင်ဢၼ်ၵွၼ်ႇၼႃႇ။ ထၢတ်ႈယႂ်ႇယႂ်ႇၼႆႉ ပဵၼ်ထၢတ်ႈသီႇပႃးၼႆႉ မႅၼ်ႈၼႃႇဝႃႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ၼၼ်ႉပဵၼ်ထၢတ်ႈယႂ်ႇ။ ထၢတ်ႈဢၼ်လဵၵ်ႉ ၸမ်မီးထႅင်ႈ ထၢတ်ႈၶမ်း ထၢတ်ႈမႆႉၼႃႇ မီးထႅင်ႈသွင်ထၢတ်ႈၵၼ်ၼႃႇ။ ပေႃးႁဝ်းတေၸႂ်ႉတူဝ်ၼပ်ႉ ပေႃးႁဝ်းဝႃႈ ၶႂ်ႈမီးငိုၼ်းၼမ်ၼမ်ၼႆၵေႃႈ မိူၼ်ၼင်ႇလုင်းသြႃႇဝႃႈၼၼ်ႉၼႃႇ ပေႃးၽႂ်ၶႂ်ႈမီးငိုၼ်းၼမ်ၼမ်ၵေႃႈ မီး 8 7 8 ၼႃႇ 8 7 8 9 ၼပ်ႉႁူဝ်လဵဝ် တေႃႇထိုင်ၵွတ်ႇႁွတ်ႈတူဝ်ၼိုင်ႈ 8 7 8 9 9 8 7 8 9 8 ၼႆႉၼႃႇ 8 7 8 9 1 8 7 8 9 2 8 7 8 9 3 8 7 8 9 4 8 7 8 9 5 8 7 8 9 6 8 7 8 9 7 8 7 8 9 8 8 7 8 9 9 ႁႂ်ႈၼႆ ၼပ်ႉႁူဝ် ဢၼ်ၼၼ်ႉၼႆႉ မီးငိုၼ်းၼမ်ၼႃႇ။ ႁဵတ်းသင်ပိူၼ်ႈဝႃႈမီးငိုၼ်းၼမ်ၼႆ မၼ်းလႆႈငိုၼ်းၼမ်ၶႃႈ မၼ်းလုတ်ႇငိုၼ်းၼမ် မၼ်းလႆႈငိုၼ်းၼမ်။ ႁဵတ်းသင်တၢင်ႇဢၼ်ဢမ်ႇလႆႈငိုၼ်းၼမ်လႃႇၼႆ မၼ်းမိူၼ်ၵၼ်ၶႃႈလူး။ ပေႃးႁဝ်းၵႂႃႇႁႃပႃၼႃႇ ႁဝ်းလၢတ်ႈပုင် ႁဝ်းၵႂႃႇႁႃပႃ ပေႃးၼႅင်ႈႁဝ်းၽိုၼ်လဵၵ်ႉ ႁဝ်းၵေႃႈလႆႈပႃတူဝ်လဵၵ်ႉ၊ ပေႃးၼႅင်ႈႁဝ်းၽိုၼ်ယႂ်ႇ ႁဝ်းၵေႃႈလႆႈပႃတူဝ်ယႂ်ႇ။ ၼၼ်ႉၼႃႇ မိူၼ်ၵၼ်ၼႃႇ မိူၼ်ၵူၼ်းၵႂႃႇႁႃပႃၼၼ်ႉၼႃႇ။ ပေႃးတႅၵ်ႈထႅင်ႈမဵဝ်းၵေႃႈ မိူၼ်ႁဝ်းမီးၵႃး ၵေႃႉမီးၵႃးဢွၼ်ႇ ၵေႃႉသမ်ႉမီးၵႃးလူင်။ ပေႃးႁဝ်းၵႂႃႇတၢင်ႇၽိုၼ်းၼႆႉ ပေႃးႁဝ်းၵႂႃႇတၢင်ႇတုမ်မႆႉၼႂ်းထိူၼ်ႇၼႆႉ ၵႃးဢွၼ်ႇၼႆႉ တၢင်ႇလႆႈၼမ်ၶႃႈလူး၊ တၢင်ႇလႆႈၼမ်ၶႃႈ ၵႃးဢွၼ်ႇၼႆႉ။ ပေႃးၵႃးလူင်ၼႆႉ တၢင်ႇလႆႈၼမ်ၶႃႈ တုမ်ယႂ်ႇတုမ်လူင်ၶႃႈ။ မိူၼ်ၸိူင်ႉၼၼ်ၼႃႇ ႁႅင်းမၼ်းတၢၼ်ႇၵၼ်ၶႃႈ ႁႅင်းမၼ်းတၢၼ်ႇၵၼ်။ ႁႅင်းတူဝ်ၼပ်ႉ 8 7 8 9 ၼႆႉ ပွင်ႇဝႃႈယႂ်ႇလိူဝ်ပိူၼ်ႈၼေႃႈ။ ပိုတ်ႇဢဝ်ၵၼ်ၶႃႈ ပိုတ်ႇ။ ၵွပ်ႈပိူဝ်ႈတူဝ်ၼပ်ႉႁႅင်းမၼ်းတၢၼ်ႇၵၼ် ပေႃးဝႃႈ 7 8 9 ၼႆႉ မၼ်းပဵၼ်တူဝ်ယႂ်ႇလိူဝ်ပိူၼ်ႈၼၼ်ႉၼႃႇ ၼႃႇ။ တူဝ် 7 ၼၼ်ႉ ပွင်ႇဝႃႈ ၼၵႃး ၼႃႇ မၼ်းတူဝ်ယႂ်ႇ။ တူဝ် 8 ၼၼ်ႉ ပွင်ႇဝႃႈ ၽီလူး ဢၼ်ၼႆႉၵေႃႈ မၼ်းတူဝ်ယႂ်ႇ။ တူဝ် 9 ၼၼ်ႉ ပွင်ႇဝႃႈ မဵဝ်းထွတ်ႈမဵဝ်းမျၢတ်ႈ ၼႃႇ။ မဵဝ်းထွတ်ႈမဵဝ်းမျၢတ်ႈၵေႃႈ မိူၼ်ၸိူင်ႉၼင်ႇဝႃႈ ၶုၼ်ၽီၶုၼ်သၢင် ၼၼ်ႉၼႆၵေႃႈဝႃႈလႆႈ၊ ၸဝ်ႈထွတ်ႈၸဝ်ႈမျၢတ်ႈ ၸိူဝ်းၼႆႉၵေႃႈဝႃႈလႆႈ။ ဢၼ်မဵဝ်းမီးၵၢမ်ႇမီးမုၼ် မဵဝ်းမီးပႃႇရမီႇ ၼႃႇ ၸိူဝ်းၼၼ်ႉၼႃႇ ပိူၼ်ႈႁွင်ႉၸဝ်ႈထွတ်ႈၸဝ်ႈမျၢတ်ႈ။ ၼႆႉပဵၼ်တူဝ် 9 ၶႃႈၼႃႇ။ တူဝ် 8 ၼႆႉ ပေႃးလၢတ်ႈပဵၼ်ၵူၼ်းၼႆၵေႃႈ ပဵၼ်ၵူၼ်းတူဝ်ယႂ်ႇတူဝ်လူင် ယႂ်ႇယႂ်ႇသုင်သုင် ၼၼ်ႉၼႃႇ။ တူဝ် 7 ၼႆႉတႄႉ မိူၼ်ၼင်ႇငူးၼၼ်ႉၼႃႇၼေႃႈ။ တူဝ်လဵၵ်ႉၵေႃႈပဵၼ်ငူး ပေႃးတူဝ်ယႂ်ႇတူဝ်လူင်ၵေႃႈ ပိူၼ်ႈဝႃႈၼၵႃး ငူးၼၵႃးၼၼ်ႉၼႃႇ။ ၵွပ်ႈပိူဝ်ႈတူဝ်ယႂ်ႇ ပေႃးတူဝ်ယႂ်ႇၵေႃႈ မၼ်းမိူၼ်ၼင်ႇၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ။ ပေႃးႁဝ်းၵႂႃႇႁႃပႃ ပေႃးၼႅင်ႈႁဝ်းၽိုၼ်လဵၵ်ႉ ႁဝ်းၵေႃႈလႆႈပႃဢွၼ်ႇၵူၺ်း။ ပေႃးၼႅင်ႈႁဝ်းၽိုၼ်ယႂ်ႇ ႁဝ်းၵေႃႈလႆႈပႃလူင် ပႃတူဝ်ယႂ်ႇ မိူၼ်ၼၼ်ၼႃႇ။ ပေႃးၵႂႃႇႁႃပႃၵေႃႈ ပေႃးႁဝ်းလၢတ်ႈထႅင်ႈမဵဝ်း ႁဝ်းတႅၵ်ႈၵၼ်ဝႃႈ ၵူၼ်းႁေႃႈၵႃးသွင်ၵေႃႉ ၵေႃႉႁေႃႈၵႃးဢွၼ်ႇ ၵေႃႉႁေႃႈၵႃးလူင်။ ပေႃးႁဝ်းၵႂႃႇတၢင်ႇၽိုၼ်းတၢင်ႇတုမ်မႃး ပေႃးပဵၼ်ၵႃးဢွၼ်ႇၼႆၵေႃႈ မၼ်းၵေႃႈတၢင်ႇလႆႈ ဢၼ်လဵၵ်ႉဢၼ်လွၵ်ႉမၼ်းမႃးႁိူၼ်းၵူၺ်း။ ပေႃးပဵၼ်ၵႃးလူင်ၼႆၵေႃႈ တၢင်ႇတုမ်ယႂ်ႇတုမ်လူင်ႁႂ်ႈမႃးႁိူၼ်း ႁႅင်းမၼ်းတၢၼ်ႇၵၼ် ၼႃႇ ႁႅင်းမၼ်းတၢၼ်ႇၵၼ်။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃႈမႄႈပီႈၼွင်ႉၶဝ် ပေႃးဝႃႈၽႂ်မီးတၢင်းယုမ်ႇယမ် ၼႃႇ ပေႃးၽႂ်မီးတၢင်းယုမ်ႇယမ်ၵေႃႈ ႁႃသိုဝ်ႉ 8 7 8 9 ၼႃႇ 8 7 8 9 ၼႆႉ ပွင်ႇဝႃႈႁႅင်းယႂ်ႇ။ ပေႃးဢမ်ႇၼၼ်ၵေႃႈ 8289 ၼႆႉၵေႃႈလႆႈယူႇၶႃႈ။ 8289 ၵေႃႈ လႆႈငိုၼ်းယႂ်ႇ လႆႈငိုၼ်းၼမ်ၶႃႈ။ ဢၼ်ၼႆႉ သူၸဝ်ႈ ပေႃးဝႃႈသူၸဝ်ႈယုမ်ႇယမ်ၼႆၵေႃႈ ပေႃးသူၸဝ်ႈယုမ်ႇ သူၸဝ်ႈၸၢမ်းတူၺ်းၼႃႇ။ ဢၼ်ႁဝ်းၶႃႈႁူႉသေလႄႈ မႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈၸႂ်ႉမၢႆၾူင်းဢၼ်လီ လႆႈၸႂ်ႉမၢႆၾူင်းဢၼ်လွတ်ႈၽေး လႆႈၸႂ်ႉမၢႆၾူင်းဢၼ်မီးငိုၼ်းၼေႃႈ။ ပေႃးၽႂ်ၶႂ်ႈမီးငိုၼ်းၼမ်ၼႆၵေႃႈ သိုဝ်ႉၸိူင်ႉၶႃႈလၢတ်ႈၼႆႉၼႃႇ 8789 ဢမ်ႇၼၼ်ၵေႃႈ 8289 ၼပ်ႉဢဝ် 1 တေႃႇထိုင် 9 ၼၼ်ႉၼႃႇ။ 87891၊ 87892၊ 87893၊ 87894၊ 87895၊ 87896၊ 87897၊ 87898၊ 87899 ႁႂ်ႈၼႆ။ သူၸဝ်ႈၵေႃႈ လိူၵ်ႈသိုဝ်ႉၸိူင်ႉၼႆၵႃႈ ပိူၼ်ႈၵေႃႈၶၢႆလူး။ လိူၵ်ႈသိုဝ်ႉတူဝ်ယႂ်ႇယႂ်ႇ ပေႃးတူဝ်လဵၵ်ႉၵေႃႈ ယႃႇပေသိုဝ်ႉၼၼ်ႉၼႃႇ။ ပေႃးႁဝ်းၵႂႃႇႁၼ်တူဝ်လဵၵ်ႉၼႆ ၸိူင်ႉႁိုဝ်ၼႆ 322 223 ၼႃႇ ယႃႇပေသိုဝ်ႉၵႃႈ။ ပေႃးၸိူင်ႉၼၼ် ပေႃးသူၸဝ်ႈသိုဝ်ႉဢၼ်လဵၵ်ႉ မၼ်းၵေႃႈလႆႈငိုၼ်းဢေႇ။ မၼ်းမိူၼ်ႁဝ်းၵႂႃႇသိုဝ်ႉပႃတူဝ်လဵၵ်ႉလဵၵ်ႉမႃးႁုင်ၵိၼ်ၼႃႇ။ မၼ်းဢမ်ႇမီးသင် ပႃတူဝ်လဵၵ်ႉၼႃႇ ၼႃႇ ဢမ်ႇမီးသင်လူး ၼိူဝ်ႉၵေႃႈဢမ်ႇမီးၼမ်ၼႃႇ။ ပေႃးသိုဝ်ႉပႃတူဝ်ယႂ်ႇယႂ်ႇမႃးၵေႃႈ လႆႈၵိၼ်ၼိူဝ်ႉၼမ်ၼႃႇ။ မၼ်းမိူၼ်ၵၼ်ၼႃႇ။ ပေႃးသူၸဝ်ႈသိုဝ်ႉမၢႆၾူင်းၵေႃႈ သိုဝ်ႉတူဝ်ယႂ်ႇယႂ်ႇၼႃႇ။ ၵႂႃႇႁႃသိုဝ်ႉတူဝ်ယႂ်ႇယႂ်ႇ 8 မီးၼမ်ၼမ် 8 မီးၼမ်ၼမ် 9 မီးၼမ်ၼမ် မၼ်းၵေႃႈၼႃႇ 8 ၼိုင်ႈၼမ်ၼိုင်ႈလီ 9 ၼိုင်ႈၼမ်ၼိုင်ႈလီဢႃႉၼႃႇ။ ဢၼ်ၶႃႈမႃးလၢတ်ႈၼႆႉ တီႈပွင်ႇဝႃႈၸိူင်ႉၼၼ်ၵူၺ်း 789 ၼႆႉၼႃႇ ၼႃႇ 8789 ၼၼ်ႉၼႃႇ တူဝ်ယႂ်ႇလၢႆလၢႆၼၼ်ႉ ႁႃသိုဝ်ႉတူဝ်ယႂ်ႇယႂ်ႇၼႃႇ။ တူဝ် 7 ၼႆႉ ပဵၼ်ၼၵႃး၊ တူဝ် 8 ပဵၼ်ၽီလူး၊ တူဝ် 9 ပဵၼ်ၶုၼ်ၽီၶုၼ်သၢင် ၸဝ်ႈထွတ်ႈၸဝ်ႈမျၢတ်ႈၼႃႇ။ ဢၼ်ၼႆႉ ၸိုဝ်ႈလုင်းၶမ်းႁိူင်းၼႆႉ မႃးထၢမ် 88 55 22 565 ထႅင်ႈဢၼ်ၵေႃႈ 932 69 88 57 ၼႃႇ။ ၼႆႉလႆႈၶႃႈ ၸႂ်ႉလႆႈၶႃႈ ၼႃႇ ၸႂ်ႉလႆႈၶႃႈ။ ပေႃးဝႃႈ ပေႃးမီး 8 တင်း 7 ၸပ်းၵၼ်ၼေႃႈ တေလႆႈမီးငိုၼ်းၼမ် 8778 ၼႃႇ။ တႆးၵေႃႉၶဝ်ယူႇၸူးၵၼ်ၼႆႉ တေလႆႈမီး ဢၼ်ပဵၼ်သထေးလူင်ၼႆႉ တေမီးယူႇ တူဝ် 8 တူဝ် 7 တူဝ် 9 ၶႃႈ။ 789 ပေႃးဢမ်ႇၼၼ်ၵေႃႈ 998 ၼႃႇ 898 989 ၼႃႇ 789 7899 ႁဵတ်းၸိူင်ႉၼႆၵႃႈ ၼၼ်ႉၼႆႉ ႁႅင်းယႂ်ႇ။ မၼ်းမိူၼ်ၼင်ႇ ပေႃးသူၸဝ်ႈမီး 789 ဢမ်ႇၼၼ်ၵေႃႈ 8789 ၵေႃႈ မိူၼ်ၸိူင်ႉသိုဝ်ႉၵႃးလူင်ဢႃႈ။ ပေႃးပဵၼ်ၵႃးလူင်ၼႆ တေႃႉလိၼ်ၵေႃႈလႆႈ တေႃႉမႆႉၵေႃႈလႆႈၼေႃႈ။ ပေႃးပဵၼ်ၵႃးဢွၼ်ႇၼႆႉ ပိူၼ်ႈၶီႇၵျေႃႇၵူၺ်းၼႃႇ ပိူၼ်ႈၶီႇလႄႇၵူၺ်းၼႃႇ ႁဵတ်းၵၢၼ်တႄႉတႄႉၵေႃႈဢမ်ႇလႆႈၼႃႇ။ ပေႃးပဵၼ်မၢႆၾူင်းလဵၵ်ႉၵေႃႈ ပိူၼ်ႈၵေႃႈလဵၼ်ႈလဵၼ်ႈၵူၺ်း။ ပေႃးၸႂ်ႉပဵၼ်တၢင်းၵၢၼ် ႁႂ်ႈလႆႈငိုၼ်းၼမ်ၼႆ မၼ်းလႆႈ ႁႅင်းမၼ်းဢမ်ႇပေႃးၶႃႈ ႁႅင်းမၼ်းဢမ်ႇပေႃး။ ပေႃးမၢႆၾူင်းသူၸဝ်ႈမီး 322 323 ၼႃႇ ပေႃးမီးၸိူင်ႉၼၼ်တႄႉ သူၸဝ်ႈၶႂ်ႈမီးငိုၼ်းပဵၼ်လၢႆသိပ်းလၢၼ်ႉ ၼႆ မၼ်းဢမ်ႇၶဝ်ႈလႆႈၶႃႈလူး ႁႅင်းမၼ်းဢမ်ႇတၢၼ်ႇၵၼ်။ ၵၼ်တေႃႇၶႃႈ။ ဢဝ်ၶႃႈ ၵၼ်တေႃႇၶႃႈ။ ၵၼ်တေႃႇၶႃႈ ၵၼ်တေႃႇၶႃႈ။ ႁႅင်းမၼ်းယႂ်ႇတၢၼ်ႇၵၼ်ၶႃႈ။ ပေႃးဢဝ်ႁႅင်းယႂ်ႇဝႃႈၼႆ လူဝ်ႇပဵၼ် 8 တင်း 7 ၼႆႉ ႁႂ်ႈၸပ်းၵၼ်ၶႃႈ။ 8 တင်း 7 ႁႂ်ႈၸပ်းၵၼ်။ 87 ၼႆၵေႃႈလႆႈ 78 ၼႆၵေႃႈလႆႈ ပေႃးဢမ်ႇၼၼ်ၵေႃႈ 89 ၼႆၵေႃႈလႆႈ 98 ၼႆၵေႃႈလႆႈ။ ပေႃးၸိူင်ႉၼၼ်ၼႆ ႁႅင်းယႂ်ႇ ႁႅင်းယႂ်ႇၼႃႇ။ ပေႃးႁႅင်းယႂ်ႇ မိူၼ်ၸိူင်ႉၶႃႈတႅၵ်ႈၼႆၼၼ်ႉၼႃႇ ႁႅင်းယႂ်ႇၵေႃႈ မိူၼ်လူတ်ႉလူင်ၼၼ်ႉၼႃႇၼေႃႈ။ ပေႃးႁႅင်းလဵၵ်ႉၵေႃႈ မိူၼ်လူတ်ႉဢွၼ်ႇၼၼ်ႉၼႃႇ ၵႃးဢွၼ်ႇၵႃးလူင်ၼႃႇ ပွင်ႇဝႃႈၸိူင်ႉၼၼ်။ ၵေႃႉၼႆႉၵေႃႈမႃးထၢမ် 099 5037 7 14 ၼႃႇ။ ဢၼ်ၼႆႉတႄႉ မၼ်းလီၶႃႈ။ ပေႃးဝႃႈမီး 37 ၼႃႇ 37 73 ၼႆႉ မၼ်းလီ ဢဝ်ပႅတ်ႈ ႁႃမႂ်ႇၶႃႈၼေႃႈ။ ပေႃးဝႃႈမီးၵူၼ်းမႃးထၢမ် 38 ၵပ်း 83 ၼႃႇ၊ 38 83 ၼႆႉ မီးသွင်မဵဝ်း ဢၵျူဝ်းမီးသွင်မဵဝ်း။ ပေႃးပဵၼ်ၵူၼ်းလဵၼ်ႈႁႅင်း ၵူၼ်းဢွၵ်ႇႁႅင်း ၵူၼ်းလဵၼ်ႈၶူၼ်ၵႆႇ ပႅတ်ႉမိၼ်ႇတၼ်ႇ ပၢတ်ႉၵႅတ်ႉပေႃး ၽုတ်ႉပေႃး ၸိူဝ်းၼႆႉ လဵၼ်ႈတီမူၺ်း ၸိူဝ်းၼႆႉ လီၵျႃႉၼႃႇ။ 83 ၼႆႉ 83 38 ၼႆႉ ဢွၵ်ႇဢဵၼ်ဢွၵ်ႇႁႅင်းလႆႈလီ။ ပေႃးပဵၼ်ၵူၼ်းလုၵ်ႈဢွၼ်ႇႁဵၼ်း ႁူင်းႁဵၼ်း တိုၵ်ႉၶိုၼ်ႈႁူင်းႁဵၼ်း ဢၼ်ၼႆႉၵေႃႈ ၺၢၼ်ႇလီ ပိင်ႇၺႃႇလီ ဢွၵ်းဢေႃလီ ၺၢၼ်ႇၽၢႆ ပိင်ႇၺႃႇၽၢႆ ဢွၵ်းဢေႃလႅတ်း ပၢႆးဝူၼ်ႉလႅတ်းၵျႃႉၼႃႇ ၼႆႉပဵၼ်လွင်ႈလီၶႃႈ။ ပေႃးႁဝ်းမႃးတူၺ်းထႅင်ႈ ဢၼ်တီႈဢမ်ႇလီၼႆႉၵေႃႈ သမ်ႉမီးယူႇ။ တီႈဢမ်ႇလီသမ်ႉတေပဵၼ်ၸိူင်ႉၼႆၼႆႉ ၵၢၼ်ငိုၼ်းၼႃႇ ၵၢၼ်ငိုၼ်းသမ်ႉတေပဵၼ် တိုတ်ႉႁူဝ်လုတ်ႈႁၢင်ၼႆၼႃႇ တိုတ်ႉႁူဝ်လုတ်ႈႁၢင်။ ပေႃးပဵၼ်တၢင်းငိုၼ်းသမ်ႉဝႃႈ မၼ်းလႆႈလုတ်ႈၽၢႆ ၸႂ်ႉၽၢႆ လုတ်ႈၽၢႆ ၸၢႆႇတၢင်း လုတ်ႈတၢင်းၼႆၼႃႇ။ ပေႃးပဵၼ်ငိုၼ်းသမ်ႉ မၼ်းမီးၼမ် ၵေႃႈလႄႈမၼ်းလင်ၶႃႈၼႃႇ။ 38 83 ၼႆႉ မၼ်းလင်။ ယိၼ်းၸူမ်းၶႃႈ ပေႃးၼႆၵေႃႈ ၶၢဝ်းယၢမ်းလႅဝ်ၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။